1364 ၼီႈ လိူၼ် 3 လွင်ႈ လႆႈမႃး 12 ၶမ်ႈ တမ်ႈတီႈၵျွင်းပိတၵၢတ်ႈ ဝဵင်းတူၼ်ႈတီး ၸဝ်ႈလႆႈမႃးပိုတ်ႇၽုၺ်ႇပၢင်တြႃး ဢုမုၼ်ထမ်းႁူမ်ႈသႃ ၼႂ်းၶမ်ႈၼႆႉ ႁွတ်ႈထိုင်မႃးဝၼ်းထီႉ 10 ဝႃႈၸိူင်ႉၼႆလႄႈ ၽွင်းမိူဝ်ႈႁဝ်း ပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆလႄႈ သိုဝ်ႈမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်းသေ ဝႃႈၸွမ်းၸဝ်ႈႁဝ်းပွၵ်ႈၼိုင်ႈယဝ်ႉၵေႃႈ ႁဝ်းၶိုၼ်းဢွၼ်ၵၼ်သူင်ႇမဵတ်ႉတႃႇႁူမ်ႈၵၼ်ၵႂႃႇသၢမ်ပွၵ်ႈၼႆ။ မဵတ်ႉတႃႇဝႆႉဝၢင်း မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ် ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝၢႆးသေ သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆယဝ်ႉ သိုဝ်ႈမႃး ထွမ်ႇတြႃး တင်းမူတ်းတင်းသဵင်ႈ ယေႃးၵီႇ ရႁၢၼ်းလႄႈ ၸဝ်ႈရႁၢၼ်းၶဝ် သင်ႇၶႃႇၸဝ်ႈၶဝ် ဢိၵ်ႇလူၺ်ႈ ၵူၼ်းၸၢႆး သိုဝ်ႈမႃး ထွမ်ႇတြႃး တင်းမူတ်းတင်းသဵင်ႈ ပိၵ်ႉသမ်ႉဝႃႈ ၶႂ်ႈၼင်ႈၶႆႇၶူတ်ႇသေလႄႈ ထွမ်ႇတြႃးၼႆၵေႃႈ ၼင်ႈၶႆႇၶူတ်ႇသေလႄႈ ထွမ်ႇဢဝ်လႆႈယူႇ။ ၸိူဝ်းပဵၼ်ၸဝ်ႈၶဝ်လႄႈ ယေႃးၵီႇယိင်းၶဝ်တႄႉၵေႃႈ ဢွၼ်ၵၼ်ၼင်ႈၶုပ်ႉၶဝ်ႇဢေႇ။ ပေႃးဝႃႈၵူၼ်ႉမႃးၼႆၵေႃႈ ၽိုၼ်ႉသၢႆဝၢႆႇလူမ်သေလႄႈ ထွမ်ႇဢဝ်တြႃးၵႂႃႇလႆႈယူႇ။ ၸွမ်းၼင်ႇဝႃႈ မိူဝ်ႈၵႆႈ ပူႇပၢၼ်းႁဝ်းၵဝ်ႇဝႃႈ ယေႃးၵႃႇၼႆၵေႃႈ ၵူၼ်းႁဝ်းၵေႃႈ မၼ်းၵေႃႈပဵၼ်ယေႃးၵႃႇ ႁင်းၽႂ်ႁင်းမၼ်းၼၼ်ႉၼေႃႈ။ ယေႃးၵီႇၵေႃႈ ပဵၼ်ယေႃးၵႃႇၼၼ်ႉၼႃႇ ဢမ်ႇၸႂ်ႈႁႃႉ။ ၼႆႉမၼ်းၵေႃႈ ၽႆးပျႃႇထိ မၼ်းၵေႃႈႁုပ်ႈႁဝ်းၼႆႉ မၼ်းၵေႃႈဢမ်ႇလွတ်ႈလူး ၸွင်ႇလွတ်ႈ ဢမ်ႇလွတ်ႈ။ ၼႆႉ ပူႇပၢၼ်းၵေႃႈဝႃႈ ပဵၼ်ယေႃးၵီႇ ပဵၼ်ယေႃးၵႃႇ ပဵၼ်မူတ်းႁေ ၸင်ႇဝႃႈ မၼ်း မိူၼ်ၸိူင်ႉႁိုဝ် မိူၼ်ၸိူင်ႉ ပူႇပၢၼ်းမႂ်ႇႁေ သမ်ႉၺႃးမုၼ်ၸၢင်း တူင်ႇလၽႃႉမႂ်ႇ သမ်ႉပၼ်သိၼ် သမ်ႉၺႃးၶႅၵ်ႇလဵဝ်ၵၼ်ၼၼ်ႉၵႃႈ ယင်းၶႂ်ႈမိူၼ်ႁႃးသွင်ၵေႃႉၼႆႉၵေႃႈ ပေႃးၼႆၼေႃႈ။ ၽိူဝ်ႇဝႃႈ ပူႇပၢၼ်းမႂ်ႇမႃးၵၢဝ်ႇဝႃႈ ႁဝ်းဢွၼ်ၵၼ်ၵၼ်ႇတေႃးယတၼႃႇ မႅတ်ႈၸဝ်ႈသၢမ်ပေႉၵမ်းၶႃႈ ဝႃႈၸိူင်ႉၼႆ။ မၼ်းသမ်ႉၵႂၢင်ႈလူးၼေႃႈ ပေႃးၵူၼ်းၼမ်ၼႆ ၵႆႉပဵၼ်ၼႆဢေႃႈ ၼေႃႈ။ မၼ်းၵႆႉၵႂၢင်ႈဢႃႈ ပဵၼ်ၼႆ မၼ်းၵေႃႈ ႁဝ်းၵၼ်ႇတေႃးယတၼႃႇ မႅတ်ႈၸဝ်ႈသၢမ်ပေႉၵွၼ်ႇၶႃႈ ၼႆ ပိူၼ်ႈဢွၼ်ၵၼ်ၶူဝ် ၽိူဝ်ႇမုၼ်ၸၢင်း သမ်ႉပၼ်သိၼ်ၵေႃႈ သမ်ႉၵႆႉပၼ်ၵႂၢင်ႈႁေၵၼ်ဝႃႈၼႆၼႃႇ။ သမ်ႉတေဝႃႈ ပႃႇၼႃႇတိပႃႇတႃႇ ဝေႇရမၼီႇ မၼ်းသမ်ႉဝႃႈ ပႃႇၼႃႇတိပႃႇတေႇ ၼႆ သမ်ႉဝႃႈ သၢမ်ပေႉပႃႇတေႇ ႁေၺႃးၵၼ်ဝႃႈ မၼ်းပဵၼ်ၵွပ်ႈဢၼ်ၼႆႉဢႃႈၼေႃႈ။ ၵမ်းၼႆႉ ပုၼ်ႈတႃႇမိူဝ်ႈၼႆႉ ယွၼ်ႉပိူဝ်ႈဝႃႈ ပဵၼ်ဝၼ်းသုတ်းထၢႆႉ ဝၼ်းလိုၼ်းသုတ်းမၼ်းၼႆလႄႈ ၸဝ်ႈတေမႃးႁေႃးၼႄတြႃး ဢၼ်ဝႃႈ တေလႆႈႁဵတ်းႁိုဝ် လူႇၸိူင်ႉႁိုဝ်ၼႆ ႁူဝ်ၶေႃႈတြႃးႁဝ်း သႂ်ႇပၼ်ၸိူင်ႉၼႆ။ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ တေလႆႈႁဵတ်းႁိုဝ် လူႇၸိူင်ႉႁိုဝ်ၼႆ ၽြႃးပဵၼ်ၸဝ်ႈႁေႃးမႃး တီႈၼႂ်းၵိၼ်ႇတ ၵိၼ်ႇတတသုတ်ႈ ဢၼ်ဝႃႈၼၼ်ႉ တေလႆႈႁဵတ်းႁိုဝ်လူၼႆ တေလႆႈႁဵတ်းႁိုဝ်ပၼ်ၼႆ ၼႆႉပဵၼ်လွင်ႈႁင်းၼႆ။ ၶုၼ်ၽီၸဝ်ႈၼိုင်ႈ မႃးထၢမ်ၽြႃးပဵၼ်ၸဝ်ႈႁဝ်းၼႆ တေမႃးထၢမ် ၶေႃႈထၢမ်ႁႃႈၶေႃႈၼႆဝႃႈ။ ၶေႃႈထၢမ်လၢႆၶေႃႈၵေႃႈ ၸွမ်းၼင်ႇဝႃႈ သူၵေႃႈဝႃႈ ႁဝ်းပဵၼ်ၸၢဝ်းၶိူဝ်းၵိူဝ်းယမ် ပုတ်ႉထသႃႇသၼႃႇ ၶမ်းၽြႃးပဵၼ်ၸဝ်ႈၼႆ လွင်ႈလူၺ်ႈဢၼ်လူႇဢၼ်တၢၼ်းၼၼ်ႉၼႆၵေႃႈ ႁဝ်းလူဝ်ႇလႆႈႁူႉလွင်ႈမၼ်းဝႃႈ။ ၸွင်ႇလူဝ်ႇလႆႈႁူႉ ဢမ်ႇလႆႈႁူႉ။ ပေႃးႁဝ်းႁူႉလွင်ႈမၼ်း ႁဝ်းႁူႉၸၵ်းၽွၼ်းလီမၼ်းၼႆၸိုင် ဢၼ်ၼႆႉႁဝ်းႁဵတ်းၵၢၼ်တၢင်းလီၼႆႉ ပိူၼ်ႈၸင်ႇတေႁွင်ႉဝႃႈပဵၼ် ၺႃႇၼသမ်ႇပယုတ်ႉၼႆ မၼ်းၸင်ႇတေၵိုၵ်းၺၢၼ်ႇႁႂ်ႈႁဵတ်းဝႃႈၼႆ။ ပေႃးႁဝ်းႁူႉၽွၼ်းလီမၼ်းႁေ လူႇလူႇတၢၼ်းတၢၼ်းၼၼ်ႉ ပိူၼ်ႈၸင်ႇတေႁွင်ႉ တၢင်းလူႇၵိုၵ်းၺၢၼ်ႇၼႆဝႃႈ။ တၢင်းလူႇၵိုၵ်းႁင်ၵေႃႈ ၵိုၵ်းၺၢၼ်ႇၼႆ။ ပေႃးဢဝ်ၵႂၢမ်းပႃႇလိဝႃႈၵေႃႈ မၼ်းပဵၼ် ၺႃႇၼသမ်ႇပယုတ်ႉၼႆ။ မၼ်းဢိင်ပိုင်ႈၵိုၵ်းႁွမ်ၸွမ်းလူၺ်ႈၺၢၼ်ႇသေလႄႈ လူႇတၢၼ်းၼႆ မၼ်းၸင်ႇတေၽွၼ်းလီ မၼ်းၸင်ႇတေယႂ်ႇ။ ပေႃးဝႃႈ ဢမ်ႇၵိုၵ်းၺၢၼ်ႇႁေလူႇၼႆ မၼ်းသမ်ႉတေၸၢင်ႈပဵၼ်ႁင်ၼႆ ၸၢင်ႈပဵၼ်လူႇလိလူႇလႃႇ ဢၼ်ဝႃႈၼၼ်ႉၼႆႉ ၵႂၢမ်းႁဝ်း ၸၢင်ႈပဵၼ်ႁင်ၵေႃႈ လူႇလိလူႇလႃႇ။ ၵူၼ်းဢၼ်လူႇၵေႃႈ သမ်ႉမိူၼ်ၸိူင်ႉႁိုဝ် မိူၼ်ၸိူင်ႉၸဝ်ႈၸေႃးတိၵႃႉ ၵဵင်းတူၼ်ဝႃႈၼၼ်ႉ တၵႃႇႁဝ်းၶဝ်ၼႆႉ ပေႃးလူႇၵေႃႈၼႆ မိူၼ်ၸိူင်ႉပူႇပၢၼ်းၵေႃႈ ၵၢဝ်ႇၼၼ်ႉၼေႃႈ ၵၢဝ်ႇဝႃႈ ၵႃႈဝၵ်ႉမႃးႁႃလႆႈ ၵႃႈဝႃႈလႆႈပွင်ပဵၼ်ၼႆ ဝႃႈၼႆႁႃႉ။ ၸဝ်ႈၸေႃးတိၵႃႉ မၼ်းပိုတ်ႇတီႈပွင်ႇဝႃႈၸိူင်ႉႁိုဝ် ၵႃႈဝၵ်ႉမႃးႁႃလႆႈၼႆၼႆႉ ဝႃႈႁိုဝ်ၵေႃႈ ၵႃႈဝၵ်ႉမႃးၼႆ ၵႃႈမီးၵႃႈဝၵ်ႉမႃးၼႃႇ ဝၵ်ႉမႃးၼႂ်းထူင်သိူဝ်ႈၽၢႆႇသၢႆႉ ၽၢႆႇသၢႆႉၼႆႉ ဝၵ်ႉမႃး မႃးတူၺ်း ဝၵ်ႉမႃး ၽၢႆႇၶႂႃၼႆႉ မႃးတူၺ်း ၵႃႈဝၵ်ႉမႃးၼႆႉၼႃႇ။ ႁႃလႆႈၼႆ သမ်ႉမႃးႁႃတူၺ်း ဝႃႈၼႆၼႃႇ။ ႁႃတူၺ်းၼႆႉ ႁႃသင်ၼႆ ႁႃမႂ်ဢွၼ်ႇၼၼ်ႉၵႂႃႇ။ မႂ်လူင်တႄႉ ဝႆႉႁႂ်ႈၵွၼ်ႇၼေႃႈ၊ မႂ်သၢင်ႇသီႈၶဵဝ်ၶဵဝ် သၢင်ႇသီႈၵမ်ႇၵမ်ႇ ၸိူဝ်းၼၼ်ႉ ဝႆႉႁႂ်ႈၵွၼ်ႇ။ သမ်ႉမႃးႁႃလႆႈ ဢၼ်လဵၵ်ႉလဵၵ်ႉၼႆႉ သၢင်ႇသီႈတူဝ်လဵၵ်ႉတူဝ်ၼွႆႉၼႆႉ ဢဝ်ၼႆႉမႃး ၵႃႈဝၵ်ႉမႃးႁႃလႆႈၼႆ ၼႆၼေႃႈ။ ယၢင်ႇဝႃႈ တၢင်းလူႇတၢင်းတၢၼ်းၼႆႉတႄႉ ၼမ်ၼမ်ဢေႇဢေႇတႄႉၵေႃႈ ဢမ်ႇဝႃႈ ဢဝ်ၸေႇတၼႃႇႁဝ်းႁေဝႃႈ ႁဝ်းပွင်ပဵၼ်လႆႈၵႃႈႁိုဝ်ၼႆ လူဝ်ႇလႆႈမၼ်းပဵၼ်ၽိူၵ်ႇသိုၼ်ႈၶၢဝ်သႂ် ၼႂ်းၸႂ်ႁဝ်း ပုပ်ႉပမုၼ်ႇၸ ဢပ်ႉရၸေႇတၼႃႇ ႁဝ်းလူဝ်ႇလႆႈႁူမ်ၸူမ်းႁေလူႇတၢၼ်းၼႆ။ ဢၼ်ႁဝ်းလူႇတၢၼ်းၼႆႉၵေႃႈ ႁဝ်းယႃႇပေႁႂ်ႈမၼ်းပဵၼ်လူႇလိလူႇလႃႇ။ ၵွပ်ႈပိူဝ်ႈၸိူင်ႉၼႆ ပေႃးဝႃႈလူႇတၢၼ်းတီႈၸဝ်ႈၶဝ်ၼႆၵေႃႈ ယိူင်းၸူးသင်ႇၶသ်သ ထေးမၼႆ လူႇတၢၼ်းသင်ႇၶႃႇၼႆႉ မၼ်းတေမျၢတ်ႈတွၼ်း တေမီးၽွၼ်းလီမၼ်းၼမ် ႁဝ်းလူဝ်ႇလႆႈပွင်ႇၸႂ်ၸိူင်ႉၼႆ။ ၶုၼ်ၽီၸဝ်ႈၼႆႉ လူင်းမႃးထၢမ်ၽြႃးပဵၼ်ၸဝ်ႈ မၼ်းၵေႃႈ ၵၢင်ၶိုၼ်းတဵင်ႈၶိုၼ်းၵေႃႈ လူင်းမႃးႁေ မႃးၸုၵ်းႁေ ဝႆႈသႃ ထၢမ်ၽြႃးပဵၼ်ၸဝ်ႈ။ ၽီၼႆႉတႄႉ ပေႃးၶဝ်လူင်းမႃးဝႆႈၽြႃးၼႆ ၶဝ်ဢမ်ႇမႃးၼင်ႈၸိူင်ႉၼင်ႇၵူၼ်းႁဝ်းၼႆ ၶဝ်မႃးၸုၵ်းႁေဝႆႈၵူၺ်းၼႆ။ ပေႃးၶဝ်ၸုၵ်းႁေဝႆႈ ၶဝ်ဢဝ်မိုဝ်းႁွမ်းတၢင်ႇတႃႈၼႃႈၽၢၵ်ႇၶဝ်ႁေ ၵေႃႈ ၶဝ်ၵေႃႈထၢမ် ပေႃးၶဝ်လူဝ်ႇလုၵ်ႉမိူဝ်းၼႆၵေႃႈ မၼ်းမိၼ်သၢၼ်ႇမိူဝ်းလႆႈငၢႆႈငၢႆႈ မၼ်းဢမ်ႇသုၵ်ႉသၵ်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ၽီမႃးဝႆႈၽြႃးတႄႉၵေႃႈ ႁမ်ႉမႃးၸုၵ်းႁေလႄႈ ဝႆႈဢဝ်ၼႆ။ ၶုၼ်ၽီၸဝ်ႈၼႆႉၵေႃႈ မၼ်းၵေႃႈမႃးထၢမ်ၶေႃႈထၢမ်ႁႃႈဢၼ်ၼႆႉ မေႃထၢမ်တႄႉ မေႃထၢမ်ဝႃႈ မၼ်းထၢမ်ပုၼ်ႈတႃႇၽႂ်ၼႆ ထၢမ်ပုၼ်ႈတႃႇသူၵဝ်ႁဝ်းႁႃးၼႆ ႁႂ်ႈပေႃးလႆႈၵဵပ်းႁွမ်းၸွမ်းပႆၼၼ်ႉၼႆ။ ၶုၼ်ၽီမႃးထၢမ်ဝႃႈၸိူင်ႉႁိုဝ် ၵိင်ႇတတေႃး ပလတေႃး ႁေႃးတိ မုၼ်ၶမ်းၽြႃးပဵၼ်ၸဝ်ႈတီႈၶႃႈ ႁႂ်ႈပေႃးမီးႁႅင်းၼၼ်ႉဝႃႈ လူႇတၢၼ်းဢဵၼ်ႁႅင်းဢၼ်ဝႃႈၼႆႉ ႁဝ်းၶႃႈတေလႆႈလူႇတၢၼ်းၸိူင်ႉႁိုဝ်ၶႃႈၼႆ မႃးထၢမ်ၸိူင်ႉၼႆဝႃႈ။ ပီႈၼွင်ႉၶဝ် တၵႃႇၶဝ် တွင်ႇၵျီး တင်းမူတ်းတင်းသဵင်ႈ ၸွင်ႇၶႂ်ႈမီးႁႅင်း သဵင်ဢမ်ႇပေႃးႁႅင်းလႃႇ။ တၵႃႇၶဝ် တွင်ႇၵျီး ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ၸွင်ႇၶႂ်ႈမီးႁႅင်း။ ႁႅင်းမႃးၵေႃႈႁေ ၶႂ်ႈမီးႁႅင်းၸိူင်ႉႁိုဝ် ပေႃးၼႆၸိုင် ႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇၼႆႉ ၽႂ်ၵေႃႈၶႂ်ႈမီးၵူႈၵေႃႉယဝ်ႉ။ ၵဝ်ၼႆႉ ဢမ်ႇၶႂ်ႈမီးႁႅင်း ၶႂ်ႈပဵၼ်ၵူၼ်းၶေႃႈလႅမ်ႈငႅမ်ႈ ဢွၼ်ႇလူမ်းထူဝ်း ပေႃးၶႂ်ႈလူမ်ႉဢဝ် ၸွင်ႇၽႂ်တေဝႃႈ။ ၶႂ်ႈမီးႁႅင်း ႁင်းၽႂ်ႁင်းမၼ်းၵူႈၵေႃႉ။ ၶုၼ်ၽီမႃးထၢမ်ၼႆ ၵိင်ႇတတေႃး ပလတေႃး ႁေႃးတိ ၸဝ်ႈတီႈၶႃႈ ႁႂ်ႈပေႃးဝႃႈမီးႁႅင်း ႁႂ်ႈပေႃးလႆႈလူႇတၢၼ်း ဢဵၼ်ႁႅင်း ဢၼ်ဝႃႈၼႆႉ ႁဝ်းၶႃႈတေလႆႈလူႇတၢၼ်းဢီႈသင်ၶႃႈၼႆ မႃးထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈတွပ်ႇဝႃႈ ဢၼ်ၼတေႃး ပလတေႃး ႁေႃးတိ ပေႃးဝႃႈလူႇတၢၼ်းၶဝ်ႈၼႆၸိုင် ၼႆႉမိူၼ်တင်းဝႃႈလူႇတၢၼ်းဢဵၼ်ႁႅင်းယဝ်ႉၼႆဝႃႈ။ ပေႃးဝႃႈၶႂ်ႈမီးႁႅင်းၼႆ တေလႆႈလူႇတၢၼ်းၶဝ်ႈၼႆဝႃႈ။ တေလႆႈလူႇတၢၼ်းသင်ၵေႃႈ သႂ်ႇဢွၼ်ၵၼ်ဝႃႈၸွမ်း ၶႂ်ႈမီးႁႅင်းၸိုင် ယႃႇပေမိုင် ပွင်ၶိုင်လူႇၶဝ်ႈတႃႉ။ ၶႂ်ႈမီးႁႅင်းၸိုင် ယႃႇပေမိုင် ပွင်ၶိုင်လူႇၶဝ်ႈတႃႉ။ ပေႃးဝႃႈႁဝ်းၶႂ်ႈမီးႁႅင်းၼႆ ႁဝ်းတေလႆႈလူႇတၢၼ်းသင်။ တေလႆႈလူႇတၢၼ်းၶဝ်ႈ ၶဝ်ႈသုၵ်းၵေႃႈယဝ်ႉ ၶဝ်ႈသၢၼ်ၵေႃႈယဝ်ႉ ၶဝ်ႈ ပိူၵ်ႇ ၶဝ်ႈၵႅပ်ႇၵေႃႈယဝ်ႉၼႆ ႁဝ်းလူဝ်ႇလႆႈလူႇတၢၼ်းၼႆ။ ဢၼ်ၼႆႉမၼ်းပဵၼ်ဢဵၼ်ႁႅင်းၼႆ။ ၵႂၢမ်းႁဝ်းၵေႃႈမီးဝႆႉဝႃႈ ႁႅင်းၵူၼ်းမီးတီႈၶဝ်ႈ ၼႆဝႃႈ။ ႁႅင်းၵူၼ်းမီးတီႈလႂ်ၵေႃႈ ႁႅင်းၵူၼ်းမီးတီႈၶဝ်ႈ ႁႅင်းမုၼ်ၸဝ်ႈမီးတီႈတၵ်ႉၵႃႇ ၼႆဝႃႈၼႆႁိုဝ်။ ၸွင်ႇၸႂ်ႈ ဢမ်ႇၸႂ်ႈ။ ၶူးဝႃးဝုၼ်းၸုမ်ႈၵေႃႈ ဢွၼ်ဝႃႈၼႃႇ ႁႅင်းၵူၼ်းမီးတီႈၶဝ်ႈ ႁႅင်းမုၼ်ၸဝ်ႈမီးတီႈတၵ်ႉၵႃႇ ႁႅင်းသႃႇသၼႃႇမီးတီႈႁဝ်းႁႃး ဢွမ်ႇလွမ်ႉၽွမ်ႉၵၼ် ၼႆ ၸွင်ႇၸႂ်ႈ ဢမ်ႇၸႂ်ႈ။ ၼႆ ႁႅင်းၵူၼ်းၼႆႉ မီးတီႈလႂ်။ မီးတီႈၶဝ်ႈၼႆ။ ၵူၼ်းႁဝ်းၼႆႉ ပေႃးဢမ်ႇလႆႈၵိၼ်ၶဝ်ႈၼႆ ၸွင်ႇမၼ်းတေမီးႁႅင်း။ ၵူၼ်းၼၢဝ်လုၵ်ႉမႃး ၼိုင်ႈၵေႃႉ ၼိုင်ႈၵေႃႉၼၼ်ႉ ပေႃးဝႃႈမၼ်းပႆႇၵိၼ်ၶဝ်ႈဝၢၼ်ၼႆ ၸွင်ႇမၼ်းတေပႃးမီးႁႅင်း။ ပႆႇမီးႁႅင်း။ ၵွပ်ႈပိူဝ်ႈၸိူင်ႉၼၼ် ႁႅင်းၵူၼ်းမီးတီႈၶဝ်ႈၼႆ ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆႉၼႆ ၸွင်ႇမၼ်းမိူၼ်သဵင်ၵွင်ၶဝ် ပွၵ်ႉမႂ်ႇလူင် ၸိူင်ႉၸဝ်ႈႁဝ်းဝႃႈႁိုဝ် တိုၼ်ႈပိူင်ႈ တိုၼ်ႈပိူင်ႈၼႆ ၸွင်ႇမိူၼ်ၼၼ်။ ၵႂၢမ်းၽြႃးပဵၼ်ၸဝ်ႈဝႃႈ ၶေႃႈလဵဝ်ၵူၺ်း ႁႅင်းၵူၼ်းမီးတီႈၶဝ်ႈ ဢၼ်ႇၼတေႃး ၽလတေႃး ႁေႃးတိ လူႇတၢၼ်းၶဝ်ႈၼႆႉ မိူၼ်တင်းလူႇတၢၼ်းဢဵၼ်ႁႅင်း ႁႂ်ႈမီးႁႅင်းဢိူဝ်ႈ ၼႆ ၽြႃးပဵၼ်ၸဝ်ႈဝႃႈၼႆ။ ႁဝ်းၵႂႃႇထဵင်ၽြႃးပဵၼ်ၸဝ်ႈ ၸွင်ႇတေထဵင်လႆႈ။ ႁဝ်းၵႂႃႇၸိမ်ၵႂၢမ်းၽြႃးပဵၼ်ၸဝ်ႈ ၸွင်ႇတေၸိမ်လႆႈ။ ႁဝ်းၵႂႃႇထွၼ်ဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈ ၸွင်ႇတေထွၼ်လႆႈ။ ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆႉ ႁူဝ်ႁၢင်ၵၢင် မၼ်းတိုၼ်းတဵမ်ထူၼ်ႈဝႆႉ တိုၼ်းမီးတႃႇတေထႅင်ႈသင်သေဢိတ်းၼႆ။ ၵမ်းၼႆႉ ၽြႃးပဵၼ်ၸဝ်ႈလႆႈဝႃႈ ဢၼ်ႇၼတေႃး ၽလတေႃး ႁေႃးတိ လူႇတၢၼ်းၶဝ်ႈၼႆႉ ၸင်ႇတေမီးႁႅင်းဢိူဝ်ႈ၊ ၵိၼ်ၶဝ်ႈၸင်ႇတေမီးႁႅင်းဢိူဝ်ႈ ဝႃႈၼႆ။ ပေႃးပဵၼ်ၼႆ ယူႇၶႄႇၼႂ်း ၵူၼ်းမႃးထွမ်ႇတြႃးၸိူဝ်းၼႆႉ ၶႄႇပႃးၸဝ်ႈဢီႈယႃႁႅင်းယူႇ ႁႃႉ၊ ယူႇပႃးယႃႁႅင်းလူင် ၵူၼ်းႁႅင်းလူင်ၸိူဝ်းၼၼ်ႉ ယူႇၶႄႇပႃးမႃးယူႇ။ ပေႃးပႃးၸဝ်ႈဢီႈယႃႁႅင်း ယႃႈလိူတ်ႈႁႅင်းတူဝ်းၼႆႁိုဝ်ၼေႃႈ။ ပေႃးပႃးၸိူဝ်းၼၼ်ႉမႃး ၸဝ်ႈဢီႈယႃၶဝ် ၵူၼ်းၶၢႆဢီႈယႃၶဝ်ၼႆႉ ၶဝ်တေဝႃႈ ပေႃးၵိၼ်ဢီႈယႃႁႅင်းၶဝ်ၼႆႉ မၼ်းၸင်ႇတေႁႅင်းဢိူဝ်ႈ၊ ၵိၼ်ၵဝ်းလီႇသိူၼ်ႇၸိူဝ်းၼႆႉ ၸင်ႇႁႅင်းဢိူဝ်ႈ ဝႃႈၸိူင်ႉၼႆၼေႃႈ။ ပေႃးၵိၼ်ယႃႈပရူဝ်ႇပီႇမိၼ်ႇလူင်ၸိူဝ်းၼၼ်ႉ ဝီႇတႃႇမိၼ်ႇ A တေႃႇၽႅဝ် Z ပေႃးၵိၼ်ၸိူဝ်းၼၼ်ႉ မၼ်းၸင်ႇတေႁႅင်းဢိူဝ်ႈၼႆ တေဢွၼ်ၵၼ်ၶႂ်ႈဝႃႈၸိူင်ႉၼႆၼႆ ဝႃႈၼၼ်သေတႃႉ ၶေႃႈၵႂၢမ်းၽြႃးပဵၼ်ၸဝ်ႈႁဝ်းတႄႉ တိုၼ်းဝႃႈဢမ်ႇပိူင်ႈၼၼ်ႉၼေႃႈ။ ပေႃးၼၼ် ၸဝ်ႈဢီႈယႃၶဝ် တင်းမူတ်းတင်းသဵင်ႈ ႁဝ်းမႃးၶဵင်ႈတူၺ်းၵႂၢမ်းၵၼ်ဢိတ်းၼိုင်ႈ။ သူဝႃႈ ဢီႈယႃသူႁႅင်းၼႆၵေႃႈ မႅၼ်ႈယဝ်ႉ၊ ယႃၶႄႇၵေႃႈယဝ်ႉ၊ ယႃတႆးၵေႃႈယဝ်ႉ၊ ယႃဢင်းၵိတ်ႉၵေႃႈယဝ်ႉ၊ ယႃမၢၼ်ႈၵေႃႈယဝ်ႉ၊ ယႃသင်ၵေႃႈယဝ်ႉ၊ ပဵၼ်ယႃႁႅင်း ဝႃႈၼႆသေတႃႉ၊ ယႃႁႅင်းလူင်ၵၼ်ႉၸၢင်ႉ ဝႃႈၼႆသေတႃႉၵေႃႈ၊ တိူင်းမၼ်း ယႃသူၼၼ်ႉ မၼ်းႁႅင်း ဝႃႈၼႆသေတႃႉၵေႃႈ ၸိူဝ်းသူဝႃႈ ယႃသူႁႅင်းၼၼ်ႉ သူၵိၼ်ယႃႁႅင်းသူ တိၵ်းတိၵ်းၵူၺ်း၊ ယႃႇပေၵိၼ်ၶဝ်ႈသေမဵတ်ႉ ၸွင်ႇတေႁႅင်း။ ၶေႃႈၵႂၢမ်းၽြႃးပဵၼ်ၸဝ်ႈ ၸွင်ႇမၢၼ်ႇမႅၼ်ႈ။ သႂ်ႇဢွၼ်ၵၼ်ဝႃႈၸွမ်း၊ ၶႂ်ႈမီးႁႅင်းၸိုင် ယႃႇပေမိုင် ပွင်ၶိုင်လူႇၶဝ်ႈတႃႉ။ ၶႂ်ႈမီးႁႅင်းၸိုင် ယႃႇပေမိုင် ပွင်ၶိုင်လူႇၶဝ်ႈတႃႉ။ ၸွမ်းၼင်ႇဝႃႈ ၶႂ်ႈမီးႁႅင်းၸိုင် ယႃႇပေမိုင် ပွင်ၶိုင်လူႇၶဝ်ႈတႃႉၼႆ။ မိူၼ်ၼင်ႇ ယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃးၼႆႉ ပေႃးၼႆၸိုင် ပေႃးဢမ်ႇလႆႈၵိၼ်ၶဝ်ႈၼႆ ၸွင်ႇတေမီးႁႅင်း။ မီးႁႅင်း။ ၸိူဝ်းၵူၼ်းႁဝ်းမႃးထွမ်ႇတြႃး တင်းမူတ်းတင်းသဵင်ႈၼႆႉ ပေႃးဢမ်ႇလႆႈၵိၼ်ၶဝ်ႈၼႆ ၸွင်ႇတေမီးႁႅင်း။ မီးၼႆၵေႃႈ ၸိူဝ်းပဵၼ်ၸဝ်ႈတႃႇၼႁဝ်းၶဝ် မိူၼ်ၼင်ႇဝၼ်းထီႉ 1 ၼၼ်ႉ ပႃႈမႂ်သွၼ်းၶဝ် လႄႈ လုၵ်ႈယိင်း ၼၢင်းဢွင်ႇမေႇၶဝ် ပေႃႈမႄႈလုၵ်ႈ ပွၵ်ႉလိၼ်ၶၢဝ် ဝဵင်းတွင်ႇၵျီး လႆႈမႃးလူႇတၢၼ်းသွမ်း ပုၼ်ႈတႃႇဝၼ်းၼိုင်ႈ။ ဝၼ်းထီႉ 2 ၼႆႉပဵၼ် ဢူးလႃႉမွင်ႇ လႄႈ တေႃႇတီႇလိၼ်ႇဢေးၶဝ် လႄႈ လုၵ်ႈၸၢႆး ၸၢႆးငူၺ်ႇမိၼ်း ၼၢင်းဢေးမိၼ်း လႄႈ လၢၼ်ဢွင်ႇဢွင်ႇႁေ မိၼ်းမိၼ်းၶဝ် မိူင်းၼၢႆး ပွၵ်ႉၼွင်ၶဵဝ် လႆႈမႃးလူႇတၢၼ်းသွမ်း ပုၼ်ႈတႃႇတႃႇၼိုင်ႈ။ ဝၼ်းထီႉ 3 ၼႆႉသမ်ႉပဵၼ် ၼၢင်းၶမ်းယိင်း ပီးပီး ပွၵ်ႉၼွင်ၶဵဝ် မိူင်းၼၢႆး လႄႈ ၼၢင်းငူၺ်ႇ ပွၵ်ႉၼႃႈႁွင်ႇ မိူင်းၼၢႆး ၶဝ်လႆႈမႃးလူႇတၢၼ်းသွမ်း ဢူးၼိုင်ႈ ၸိူဝ်းၼႆႉၼႆႉ မၼ်းပဵၼ်ႁၢင်ႈၼႆ မိူၼ်တင်းဝႃႈ ႁဝ်းလႆႈမႃးလူႇတၢၼ်းသင် ပေႃးၼႆၸိုင် မိူၼ်ၼင်ႇဝႃႈ ၸဝ်ႈတႃႇၼႁဝ်းၶဝ် လႆႈမႃးလူႇတၢၼ်းဢဵၼ်ႁႅင်း ဝႃႈၼႆ။ လႆႈမႃးလူႇတၢၼ်းသင်ၵေႃႈ ႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇ ႁႅင်းတြႃးၼႆႉ မၼ်းၶဝ်ႈပႃးမူတ်းဢႃႈ။ ဝၼ်းထီႉ 4 ၼႆႉ သမ်ႉပဵၼ်ၸုမ်းထမ်ႇမသၸ်ႉၸႃႇတႆး တီႈဝဵင်းတွင်ႇၵျီးၼႆႉၼႆႉ လႆႈမႃးလူႇတၢၼ်းသွမ်းၼႆႉ မိူၼ်တင်းဝႃႈ လႆႈလူႇတၢၼ်းဢဵၼ်ႁႅင်းယဝ်ႉ။ ဝၼ်းထီႉ 5 ၼႆႉ သမ်ႉပဵၼ် ၸၢႆးၶဵၼ်ၵျေႃႇ လႄႈ ၼၢင်းသႅင်ဢူး လုၵ်ႈၸၢႆး ၸၢႆးယိင်းၶျၢၼ်း လႄႈ ၸၢႆးႁၵ်ႉၶဝ် ပွၵ်ႉဢွင်ႇၶျၢၼ်းတႃႇ ဝဵင်းတွင်ႇၵျီးၼႆႉၵေႃႈ လႆႈမႃးလူႇတၢၼ်းၶဝ်ႈသွမ်း ပုၼ်ႈတႃႇဝၼ်းၼိုင်ႈ။ ဝၼ်းထီႉ 6 ၼႆႉ ပဵၼ်ၸဝ်ႈၶွၼ်မိူင်း လႄႈ ၼၢင်းလၢဝ်ၶမ်းၶဝ် ပေႃႈမႄႈလုၵ်ႈ ပွၵ်ႉတီႇတေႃႇတႃႇ တွင်ႇၵျီး လႆႈမႃးလူႇတၢၼ်းဢူးၼိုင်ႈ ၸိူဝ်းၼႆႉၼႆႉ လႆႈလူႇတၢၼ်းဢဵၼ်ႁႅင်းမူတ်းမူတ်းဢႃႈၼႆႉ။ ဝၼ်းထီႉ 7 သမ်ႉပဵၼ် ၸၢႆးသေႃးပီႇတႃႉ လႄႈ ၼၢင်းဢုင်ႇၶဝ် ပွၵ်ႉလိၼ်ၶၢဝ် သမ်ႉယိူင်းၸူးထိုင် ဢူးၵျေႃႇလိူၼ်သေလႄႈ တေႃႇၼၢင်းဢေးၸႅင်ႇၶဝ် ပေႃႈမႄႈလုၵ်ႈ ပဵၼ်သဵင်ႈၵူင်း ၽယႃးၽိဝ်ႇၼႆႉၵေႃႈ လႆႈမႃးလူႇတၢၼ်း ႁူမ်ႈႁွမ်းၵၼ်သေ လူႇတၢၼ်းသွမ်း ပုၼ်ႈတႃႇဝၼ်းၼိုင်ႈ။ ဝၼ်းထီႉ 8 ၼႆႉ သမ်ႉပဵၼ် လုင်းမွၵ်ႇသႅင် လႄႈ ပႃႈဢွင်ႇ လုင်းယီႈသူၺ်ႇ ပႃႈၸိင်ႇၶဝ် ပေႃႈမႄႈလုၵ်ႈ ႁၢႆးၵႆႇ လႆႈႁူမ်ႈႁွမ်းၵၼ် လႆႈမႃးလူႇတၢၼ်း။ သမ်ႉဝၼ်းထီႉ 9 သမ်ႉပဵၼ် မုၵ်ႉၸုမ်းပီႈၼွင်ႉသၢႆလီၶဝ် တီႈသျွႆႇၺွင်ႇၼႆႉ လႆႈမႃးလူႇတၢၼ်းသွမ်းပုၼ်ႈတႃႇ 1 ဝၼ်းၼႆႉ။ ဝၼ်းထီႉ 10 မိူဝ်ႈၼႆႉသမ်ႉပဵၼ် ယိူင်းၸူးထိုင် ၸရေးယု ၸရေးယု ဢၼ်သဵင်ႈၵၢမ်ႇၵၼ်ၼၼ်ႉသေ လုင်းဢွင်ႇတဵင်း မႄႈသၢင်ႇဢုင်ႇၼုၶဝ် လႄႈ လုၵ်ႈယိင်း ၼၢင်းၸၢင်ၶမ်း ၼၢင်းၼူၼ်းၶမ်းၶဝ် တင်းႁိူၼ်း လႆႈမႃးလူႇတၢၼ်း ပုၼ်ႈတႃႇသွမ်း ပုၼ်ႈတႃႇဝၼ်းၼိုင်ႈၼႆႉ။ မိူဝ်ႈၽုၵ်ႈၼႆႉၵေႃႈ သမ်ႉလႆႈပဵၼ် လုင်းဢေႃးသေႇယႃႉ လႄႈ မႄႈလဵင်ႉ မႄႈဢွၵ်ႇၶဝ် ၸိင်ႇယုၼ်ႉၶဝ် ပွၵ်ႉၵွင်းၵၢတ်ႇ သမ်ႉတေလႆႈမႃးလူႇတၢၼ်း သွမ်းပုၼ်ႈတႃႇ ဝၼ်းသိမ်းပၢင်တြႃးၼၼ်ႉ ဝႃႈၸိူင်ႉၼႆ။ ၼႆႉ ၸဝ်ႈတႃႇၼႁဝ်းၶႃႈ မႃးလူႇတၢၼ်းၼႆႉ မိူဝ်ႈၼႆႉ ႁဝ်းႁူႉတီႈပွင်ႇမၼ်းဢႃႈ။ ဢၼ်ႁဝ်းမႃးလူႇတၢၼ်းၶဝ်ႈသွမ်း ဢၼ်ဝႃႈၼၼ်ႉ မၼ်းမိူၼ်သင်ၼႆ ၶႂ်ႈမီးႁႅင်းၸိုင် ယႃႇပေမိုင် ပွင်ၶိူင်ႈလူႇၶဝ်ႈတႃႉၼႆၼႆႉ တၵႃႇႁဝ်းၶဝ် မႃးလူႇတၢၼ်းၼႆႉ မၼ်းလူႇတၢၼ်းဢဵၼ်ႁႅင်းဝႃႈၼေႃႈ။ လူဝ်ႇလႆႈယွၼ်းသူးႁႂ်ႈမၼ်းပဵၼ် ဢဵၼ်ႁႅင်းတြႃး မၵ်ႉတြႃး ၽူဝ်ႇတြႃး ႁႅင်းလေႃးၵုၵ်ႉ ႁႅင်းလေႃးၵီႇ ႁဝ်းယွၼ်းသူးၸိူင်ႉႁိုဝ်ၵေႃႈ မၼ်းတဵမ်ထူၼ်ႈယဝ်ႉ။ တႃႇၼင်ႇ သပ်ႉပတသႃႇတၵမ်ႇၼႆႉ ႁဝ်းႁဵတ်းၵၢၼ်တႃႇၼၼႆႉ ပေႃးဝႃႈႁဝ်းမေႃယွၼ်းသူးၼႆႉ မၼ်းတိုၼ်းတဵမ်ထူၼ်ႈၼႆ ႁဝ်းလူဝ်ႇလႆႈပွင်ႇၸႂ်ၼႆ ၶုၼ်ၽီထၢမ်ၵႂႃႇ ၶေႃႈမၢႆၼိုင်ႈ။ ၵမ်းၼႆႉ ၶေႃႈမၢႆသွင် ၶုၼ်ၽီသမ်ႉထၢမ်ဝႃႈ ၵိင်ႇတတေႃး ႁေႃးတိ ဝၼ်ႇၼတေႃး ၽြႃးပဵၼ်ၸဝ်ႈတီႈၶႃႈ ႁႂ်ႈပေႃးလူႇတၢၼ်း တၢင်းႁၢင်ႈလီၼႆႉ တေလႆႈလူႇတၢၼ်းၸိူင်ႉႁိုဝ်တီႈၶႃႈၼႆ မႃးထၢမ်လူႇတၢၼ်း တၢင်းႁၢင်ႈလီဝႃႈၼႆ။ ပေႃးၶႂ်ႈႁၢင်ႈလီၼႆ တေလႆႈလူႇတၢၼ်းသင်ၼႆ ၶုၼ်ၽီမႃးထၢမ်ဝႃႈ။ ၵမ်းၼႆႉ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ၸွင်ႇၶႂ်ႈႁၢင်ႈလီ။ ၸိူဝ်းဢမ်ႇတၵ်ႉသဵင်ၼႆႉ ၶႂ်ႈပဵၼ်ၵူၼ်းၼႃႈလၢႆးၵႂၢႆးႁူဝ်ၵူပ်ႇယဝ်ႉ။ ႁဝ်းၶိုၼ်းမႄးထၢမ်လႆႈထႅင်ႈၵမ်းၵွၼ်ႇ ဝႃႈၼႆ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ၸွင်ႇၶႂ်ႈႁၢင်ႈလီ။ ႁဵတ်းၼႆၵႂႃႇ ၼႆႉတႄႉ ဢမ်ႇလၢတ်ႈၵေႃႈ တႆးႁူႉယူႇၶႃႈ ၼႆႉတႄႉၼေႃႈ။ ၽႂ်ၵေႃႈဢမ်ႇၶႂ်ႈႁၢင်ႈၸႃႉ။ ပေႃးၶႂ်ႈႁၢင်ႈလီၼႆ တေလႆႈလူႇတၢၼ်းႁၢင်ႈၼႆ ၶုၼ်ၽီၼႆႉမႃးထၢမ်ၼႃႇ။ ၶုၼ်တေႇဝတႃႇၼႆႉဝႃႈမႃးထၢမ် ဢေႃႈ တေလႆႈလူႇတၢၼ်းၸိူင်ႉႁိုဝ်ၶႃႈၼႆ ၽြႃးပဵၼ်ၸဝ်ႈႁေႃးဝႃႈ ဝုတ်ႉတတေႃး ႁေႃးတိ ဝၼ်ႇၼတေႃး ဝႃႈ။ ပေႃးဝႃႈၶႂ်ႈႁၢင်ႈလီ ပေႃးၼႆၸိုင် လူႇတၢၼ်းၶူဝ်းၼုင်ႈၶူဝ်းမႆႈဝႃႈ။ တေလႆႈလူႇတၢၼ်းႁၢင်ႈၵေႃႈ လူႇတၢၼ်းၶူဝ်းၼုင်ႈၶူဝ်းမႆႈ သိူဝ်ႈၶူဝ်းၸိူဝ်းၼႆႉ ၽႃႈလိူင်သၢင်ႇၵၢၼ်းၸိူဝ်းၼႆႉ ပေႃးဝႃႈလူႇတၢၼ်းၼႆ မိူၼ်ၼင်ႇဝႃႈတၢင်းႁၢင်ႈလီယဝ်ႉၼႆ ႁဝ်းလူဝ်ႇလႆႈပွင်ႇၸႂ်။ ၵႂၢမ်းႁဝ်းမီးဝႆႉဝႃႈၸိူင်ႉႁိုဝ်ၼႆ ၵႆႇႁၢင်ႈလီပိူဝ်ႈၶူၼ်ဝႃႈ။ ၵႆႇႁၢင်ႈလီၼႆႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈၶူၼ်မၼ်းဢႃႈ။ ၵႆႇဢႅၵ်ႇဢွၼ်ႇ တူဝ်လဵၵ်ႉလဵၵ်ႉ တူဝ်ၼွႆႉၼွႆႉၵေႃႈ ပေႃးဝႃႈၶူၼ်ၶေႃးမၼ်း ၶူၼ်ႁၢင်ၶဵဝ်မၼ်း ၶူၼ်တီႈပိၵ်ႇမၼ်းသင်မၼ်း တဵမ်တဵမ်ထူၼ်ႈထူၼ်ႈ ၽူင်းလီၵီႈလီဝႆႉ လိူမ်ႈလီဝႆႉ လႆႇလီဝႆႉ ပေႃးဝႃႈၼႆၸိုင် ၵႆႇဢွၼ်ႇတူဝ်ၼႆႉ ၵႆႇဢႅၵ်ႇပေႃႈဢွၼ်ႇတူဝ်ၼႆႉ ၸွင်ႇႁၢင်ႈလီ ဢမ်ႇႁၢင်ႈလီ။ ႁၢင်ႈလီဢေႃႈ။ ၵႆႇလူင်တူဝ်ယႂ်ႇယႂ်ႇ ၵႆႇၼၢင်းတႃႉလူင်တူဝ်ယႂ်ႇယႂ်ႇ ႁၢင်ႈ တူဝ်မၼ်းၵေႃႈၶိုၵ်ႉၶိုၵ်ႉ ႁႅင်းၵေႃႈႁႅင်းယႂ်ႇၼႆ ၶူၼ်သမ်ႉႁၢင်ႇႁီႉႁၢင်ႇႁၢႆးလူင်ဝႆႉ ၸွင်ႇႁၢင်ႈလီ ဢမ်ႇႁၢင်ႈလီ။ ၸင်ႇဝႃႈ ၵႆႇႁၢင်ႈလီပိူဝ်ႈၶူၼ်ၼႆဝႃႈ။ ၵမ်းၼႆႉ ၵူၼ်းႁၢင်ႈလီပိူဝ်ႈၶူဝ်းဝႃႈၼႆ။ ၵူၼ်းႁၢင်ႈလီပိူဝ်ႈၶိူင်ႈၼႆၵေႃႈဝႃႈ ပိူဝ်ႈၶူဝ်းၵေႃႈဝႃႈ။ ၵူၼ်းႁၢင်ႈလီၼႆႉ ယွၼ်ႉပိူဝ်ႈၶူဝ်းဢဝ်ဝႃႈၼႆ။ ၵူၼ်းႁၢင်ႈလီၼႆႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈသိူဝ်ႈၶူဝ်းဢႃႈ။ ပေႃးဝႃႈႁဝ်းဢမ်ႇမေႃၼုင်ႈသိူဝ်ႈၶူဝ်းၼႆ ၸွင်ႇတေႁၢင်ႈလီ၊ ဢမ်ႇႁၢင်ႈလီၼႆ ႁဝ်းလူဝ်ႇပွင်ႇၸႂ်။ ၵူၼ်းႁဝ်းၼႆႉ မၼ်းႁၢင်ႈလီ တႃႇၼိူဝ်ႁၢင်ႈလီ ပေႃးဝႃႈမၼ်းၵႂႃႇၼုင်ႈၶူဝ်းဢၼ်လႅပ်ႈမၼ်းလႄႈသင် ၵႂႃႇၼုင်ႈၶူဝ်းၵဝ်ႇၶူဝ်းယွၵ်းလူင်လႄႈသင်ၼႆ တၢင်းႁၢင်ႈလီမၼ်းၼၼ်ႉ ၸွင်ႇတေဢမ်ႇယွမ်းလူင်းၵႂႃႇႁိုဝ်။ ၵူၼ်းႁၢင်ႈလီပိူဝ်ႈၶိူင်ႈပိူဝ်ႈၶူဝ်းၼႆ ႁဝ်းလူဝ်ႇလႆႈပွင်ႇၸႂ် ၸင်ႇဝႃႈ ၽြႃးပဵၼ်ၸဝ်ႈႁေႃးဝႃႈ ဝုတ်ႉတတေႃး ႁေႃးတိ ဝၼ်ႇၼတေႃးၼႆ လူႇတၢၼ်း တၢင်းႁၢင်ႈလီၼႆႉ တေလႆႈလူႇတၢၼ်းၶူဝ်းဝႃႈ။ ၵမ်းၼႆႉ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈၼႆႉၵေႃႈ ဢွၼ်ၵၼ်ဝႃႈၸွမ်း။ ၶႂ်ႈႁၢင်ႈလီၸိုင် ယႃႇပေမိူင် ပေႃးလူႇတၢၼ်းသင်၊ လူႇတၢၼ်းၶူဝ်းၼႃႇ။ ၸႅၵ်ႇပၼ်ပိူၼ်ႈ ၶူဝ်းႁဝ်းမီးၼမ်ၼႆၵေႃႈ ၸႅၵ်ႇပၼ်ၸိူဝ်းဢၼ်မီးၼၼ်ႉ ပိူၼ်ႈၵေႃႈလႆႈၼုင်ႈၵႂႃႇၼႆၵေႃႈ ႁၢင်ႈလီၵႂႃႇ ၶႅမ်ႉလႅပ်ႈၵႂႃႇ။ ႁဝ်းလူႇတၢၼ်းၽႃႈလိူင်သၢင်ႇၵၢၼ်း တမ်ႈတီႈသင်ႇၶႃႇၸဝ်ႈၶဝ်ၼႆၵေႃႈ ၶဝ်ၵေႃႈ ၸဝ်ႈၵေႃႈမႃးၼုင်ႈဝဵၼ်းဝႆႉၵႂႃႇၼႆၵေႃႈ မၼ်းၵေႃႈႁၢင်ႈလီ လီတူၺ်းၵႂႃႇၼႆ ၼႆႉတႄႉဝႃႈ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈၶိူင်ႈၼႆ။ ၵူၼ်းႁဝ်းၼႆႉ ပေႃးဝႃႈမေႃႁၢင်ႈၶိူင်ႈ ၶႅမ်ႉလႅပ်ႈ မၼ်းလီတူၺ်း မၼ်းမီးဢူမီးၽုင်းၼႆ ယွၼ်ႉပိူဝ်ႈႁၢင်ႈၼႆ ယွၼ်ႉပိူဝ်ႈသိူဝ်ႈၶူဝ်းဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ မိူၼ်ၼင်ႇသထေးၵေႃႉၼိုင်ႈ မၼ်းၵေႃႈဢႅဝ်ႇၵႂႃႇၼႃႇၼႆႉ ၽိူဝ်ႇဝႃႈသထေးလူင်ၵေႃႉၼႆႉ ၶဝ်ႈၵႂႃႇၼႂ်းပၢင်ပွႆးၼႆႉ ၽႂ်ၵေႃႈဢမ်ႇမႃးတၵ်ႉမၼ်းဝႃႈၼႆ။ သထေးလူင်ဢၼ်ၼႆႉၼေႃႈ ၽႂ်ၵေႃႈဢမ်ႇမႃးတၵ်ႉ ၽႂ်ၵေႃႈဢမ်ႇမႃးတူင်ႉမၼ်းဢႃႈ။ ၵူၼ်းမႃးႁိုဝ်ႈၼမ်ႉၼဵင်ႈၶူမ် ပၼ်တီႈၼင်ႈတီႈယူႇ မၼ်းၵေႃႈဢမ်ႇမီးဝႃႈၼႆ။ မၼ်းၵေႃႈၶဝ်ႈၼႂ်းၵႄႈၵၢင်ပၢင်ပွႆးလူင်ၼႆႉ ဢမ်ႇမိူၼ်ပိူၼ်ႈၵူၺ်းလူင်ၼႆ ၽႂ် ၵွပ်ႈပိူဝ်ႈၵဝ်ၼုင်ႈၶူဝ်းမႃးၼႆႉ မၼ်းလၢၵ်ႇလၢႆးပိူၼ်ႈဝႃႈ။ ၶူဝ်းၵဝ်ၼႆႉ မၼ်းဢမ်ႇၸႂ်ႈသထေးၼႆၼႆႉ ၶူဝ်းမၼ်းၸွင်ႇၸႂ်ႈၶူဝ်းသထေး။ ၼုင်ႈမႃးၽဵၼ်ႈၽဵၼ်ႈယူဝ်းယူဝ်း မိူၼ်ၼင်ႇပိူၼ်ႈၵူၺ်းၼႃႇ။ ပိူၼ်ႈၵေႃႈထၢင်ႇဝႃႈပဵၼ်ၵူၼ်းယူဝ်းယူဝ်းၵူၺ်းၼႆ ၸွင်ႇပိူၼ်ႈႁပ်ႉတွၼ်ႈမၼ်း ႁပ်ႉတွၼ်ႈ မၼ်းၵေႃႈၶိုၼ်းႁဵတ်းၼၼ်ၼႆ ပွၵ်ႈမိူဝ်းဢႃႈ ၵမ်းၼႆႉ ပေႃးဝႃႈၽႅဝ်မိူဝ်းတီႈႁိူၼ်းမၼ်းၵေႃႈ မၼ်းၶိုၼ်းမိူဝ်းၼုင်ႈသိူဝ်ႈၶူဝ်းၵတိပႃႇလူင် ပူႇလူင်ၽေးလူင် ၶႅမ်ႉၶႅမ်ႉလႅပ်ႈလႅပ်ႈ ၸၢမ်းၶႅၼ်းႁူဝ်မၼ်း တင်ႈတိၵ်းသိၵ်းလူင်ဝႆႉ။ ၵမ်းၼႆႉ တီႈမိုဝ်းမၼ်းတင်း 10 ၼိဝ်ႉၵေႃႈ သႂ်ႇႁၢင်ၸွပ်ႇၵႂၢင်းသႅင်လူင်ႁေ သမ်ႉမၼ်းမႃးလႆႈ ၵမ်းၼႆႉ ပႆလူင်းမႃးယူႇ။ ၵမ်းၼႆႉ ၵူၼ်းၼႆႉၵေႃႈ မၼ်းၵေႃႈ ဢွၼ်ၵၼ်ၶဝ်ႈၸႂ်ၼိူဝ်မၼ်းၼႆ ၸင်ႇဝႃႈ မႃးသထေးလူင် မႃးၼင်ႈၵႃႈၼႆႈၶႃႈ ၼင်ႈၵႃႈၼႆႈၶႃႈ။ ပေႃးဝႃႈမႃးၼင်ႈၵေႃႈ ၵမ်ႈၽွင်ႈၵေႃႈ ယိပ်းတႅပ်းဝီးဢွၼ်ႇၼႆ မႃးဝီးပၼ် ဝပ်ႉဝပ်ႉဝႅပ်ႉဝႅပ်ႉ။ ၵမ်ႈၽွင်ႈၵေႃႈ ဢဝ်တၢင်းၵိၼ်တၢင်းယႅမ်ႉႁေ မႃးတမ်းပၼ်ၼႆ သထေးၵေႃႉၼႆႉ မၼ်းၵေႃႈ မႃးၼင်ႈႁေဝူၼ်ႉဝႃႈ ဢေႃႈ ၵမ်းၼႆႉ တူၺ်းလူး တၢင်းၵိၼ်တၢင်းယႅမ်ႉၼႆႉ သမ်ႉပေႃးတဵမ်ၽိူၼ်ဝႆႉၵေႃႈမဵဝ်း၊ တီႈယူႇတီႈၼင်ႈၵေႃႈ ပိူၼ်ႈသိုဝ်ႇပၼ် ၶႅမ်ႉၶႅမ်ႉလႅပ်ႈလႅပ်ႈ၊ ၵူၼ်းမႃးပႂ်ႉဝီးပၼ်ၵေႃႈမီးႁေ ၵူၼ်းမႃးတူင်ႉမႃးတၵ်ႉၵေႃႈ သမ်ႉပေႃးပၼ်ယူႇၸွင်ႇၸွင်ႇၼႆၼေႃႈ။ ဢေႃႈ ဢၼ်ၵဝ်လႆႈၵိၼ်ယူႇ တၢင်းၵိၼ်မီးၼိူဝ်ၽိူၼ်ၼႆႉ မၼ်းၸိုဝ်ႈၵွမ်ႉတူဝ်ၵဝ်လူင်ၼႆ မၼ်းပဵၼ်ၵွမ်ႉသိူဝ်ႈၶူဝ်းၵဝ် ၶူဝ်းၼုင်ႈၶူဝ်းမႆၵဝ်ၼႆဢေႃႈ ၼႆဝႃႈ။ သထေးဝူၼ်ႉၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၶူဝ်းၼုင်ႈၶူဝ်းမႆၵဝ်ၼႆဢေႃႈ တၢင်းၵိၼ်ၼႆႉ မၼ်းထုၵ်ႇၵဝ်ၵိၼ် လူဝ်ႇပၼ်သိူဝ်ႈၶူဝ်းၸိူဝ်းၼႆႉၵိၼ်ဢဝ်ၼႆ မၼ်းၸင်ႇဢဝ်ထွၵ်ႇသႂ်ႇသိူဝ်ႈၶူဝ်းမူတ်းမူတ်းဝႃႈၼႆၼေႃႈ။ ၼႆႁဝ်းၶႂ်ႈလၢတ်ႈၼႄလွင်ႈဝႃႈ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈၶိူင်ႈပိူဝ်ႈၶူဝ်းၼၼ်ႉၵႃႈ။ တႄႇဝႃႈ ႁဝ်းလူဝ်ႇလႆႈမေႃၼုင်ႈ သိူဝ်ႈၶူဝ်းၽႂ်သိူဝ်ႈၶူဝ်းမၼ်း။ ႁဝ်းပဵၼ်ပီႈၼွင်ႉၸိူဝ်ႉၶိူဝ်းတႆးၼႆၵေႃႈ ႁဝ်းၵေႃႈလူဝ်ႇၼုင်ႈသိူဝ်ႈၶူဝ်းတႆးႁဝ်း မၼ်းၸင်ႇတေႁၢင်ႈလီၼေႃႈ။ ႁဝ်းၼုင်ႈသိူဝ်ႈၶူဝ်းတႆးႁဝ်း ၽႅၼ်ႇမၢၼ်ႈၶွၼ်ႇႁဝ်း ၽႅၼ်ႇဝၢၼ်ႈႁၢတ်ႇလၢင်းၶိူဝ်းႁဝ်းၸိူဝ်းၼႆႉ မၼ်းပဵၼ်သိူဝ်ႈၶူဝ်းတႆးႁဝ်း။ ပေႃးႁဝ်းဢမ်ႇၼုင်ႈၼႆ ၽႂ်တေမႃးၼုင်ႈ။ ၽႂ်ဢမ်ႇၼုင်ႈၼေႃႈ။ ၼႆႉပဵၼ်ပီႈၼွင်ႉတႆးႁဝ်း လူဝ်ႇလႆႈၼုင်ႈၼႃႇ။ ပေႃးႁဝ်းဢွၼ်ၵၼ်ၼုင်ႈမႃးၼႆၵေႃႈ ႁဝ်းတိုၼ်းပဵၼ်ၵူၼ်းႁၢင်ႈလီဝႆႉၼၼ်ႉၼႃႇၸႃႉ။ ပေႃးႁဝ်းၼုင်ႈၼႆၵေႃႈ မၼ်းၵေႃႈႁၢင်ႈလီတိၵ်းတိၵ်းၵေႃႈ ၸွင်ႇၶႂ်ႈႁၢင်ႈလီ။ ပေႃးၶႂ်ႈႁၢင်ႈလီၼႆၵေႃႈ လူဝ်ႇမေႃၼုင်ႈသိူဝ်ႈၶူဝ်းတႆးႁဝ်းၼႆ ႁဝ်းလူဝ်ႇမေႃပၼ်ႁႅင်းၵၼ်ၼၼ်ႉၼႃႇၼေႃႈ။ သင်ဝႃႈ ၽြႃးပဵၼ်ၸဝ်ႈ ႁဵတ်းပၼ်သင်ႇၵၢၼ်းတႆးၼႆ ႁဝ်းတေၼုင်ႈသင်ႇၵၢၼ်းတႆးဝႆႉၵွၼ်ႇၼႃႇၼႆၼေႃႈ။ ၼႆလႄႈ ၽြႃးပဵၼ်ၸဝ်ႈတႄႉ မၼ်းၸဝ်ႈတႄႉ ပဵၼ်ၽဵင်ႇၵၼ်မူတ်းၼႃႇ။ တေလႆႈၼုင်ႈမဵဝ်းၼႆႉမူတ်းမူတ်း တေလႆႈဝႆႉမႃႇၽၢႆႇလဵဝ်ၵူၺ်းၼႆၵေႃႈ ၵႃႈလႆႈႁဵတ်းၼႆၼၼ်ႉဢေႃႈ။ ၸင်ႇဝႃႈ ၸိူဝ်းဢၼ်ပဵၼ်ႁဝ်းပဵၼ်ၵူၼ်းၼႆႉတႄႉ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈၶိူင်ႈၼႆၼႆ ႁဝ်းလူဝ်ႇၼုင်ႈသိူဝ်ႈၶူဝ်းဢၼ်ၶႅမ်ႉလႅပ်ႈၼၼ်ႉ။ ႁဝ်းၼုင်ႈၶိုၼ်ႈၵၢၼ်ႇၶိုၼ်ႈၵျွင်းၼႆၵေႃႈ ႁဝ်းလူဝ်ႇလႆႈမေႃၼုင်ႈသိူဝ်ႈၶူဝ်း ၶိုၼ်ႈၵၢၼ်ႇၶိုၼ်ႈၵျွင်း။ ႁဝ်းၵႂႃႇလႄႇပွႆးလႄႇလမ်းၼႆၵေႃႈ သိူဝ်ႈၶူဝ်းလႄႇပွႆးလႄႇလမ်းၼၼ်ႉ ႁဝ်းသမ်ႉလူဝ်ႇလႆႈမေႃၼုင်ႈၵႂႃႇၵေႃႈ ႁဝ်းသမ်ႉတေၵႂႃႇတီႈပိူၼ်ႈႁွင်ႉၵႃႇရႃႇဢူဝ်ႇၶေႇ ႁဝ်းသမ်ႉၼုင်ႈသိူဝ်ႈၶူဝ်းယေႃးၵီႇၵႂႃႇ ၸွင်ႇတေလႅပ်ႈ။ ပိူၼ်ႈတေဝႃႈ ယေႃးၵီႇမႃးႁွင်ႉၵႃႇရႃႇဢူဝ်ႇၶေႇဢႃႈ ပိူၼ်ႈတေဝႃႈၸိူင်ႉၼႆၼေႃႈ။ မၼ်းလႅပ်ႈ ႁဝ်းလူဝ်ႇလႆႈမေႃၼုင်ႈ တီႈလႂ်တီႈၼၼ်ႈၼၼ်ႉၼႃႇ။ ၸင်ႇဝႃႈ ၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈၶိူင်ႈၼႆ ၵေႃႈမႄႈ ၶုၼ်ၽီၼႆႉ ထၢမ်ၵႂႃႇ ယဝ်ႉၵႂႃႇသွင်ၶေႃႈယဝ်ႉ ၵေႃႈမႄႈ။ ၶေႃႈမၢႆသၢမ်ၼႆႉ ၶုၼ်ၽီသမ်ႉထၢမ်ဝႃႈ ၵိင်ႇတတေႃး သုၶတေႃး ႁေႃးတိ ၽြႃးပဵၼ်ၸဝ်ႈတီႈၶႃႈဝႃႈ ႁႂ်ႈပေႃးမိူၼ်ၼင်ႇလႆႈလူႇတၢၼ်း လွင်ႈသိူဝ်းသႃႇၼၼ်ႉ လွင်ႈသုၶၼၼ်ႉ ႁဝ်းၶႃႈတေလႆႈလူႇတၢၼ်းသင်ၶႃႈ ၼႆဝႃႈၼႆ။ ၶုၼ်ၽီၼႆႉ ၸွင်ႇမၼ်းမေႃထၢမ် မေႃထၢမ်။ ၸိူဝ်းသူၵေႃႈ ႁဝ်းႁႃး ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈၼႆႉ ၸွင်ႇၶႂ်ႈတုၵ်ႉၶ ၸွင်ႇၶႂ်ႈမီးလွင်ႈသုၶ ၸွင်ႇၶႂ်ႈသိူဝ်းသႃႇ ၸွင်ႇၶႂ်ႈမူၼ်ႈသိူဝ်း။ ၵမ်းၼႆႉ ၶုၼ်ၽီၼႆႉ မႃးထၢမ်ၼႃႇ ၵိင်ႇတတေႃး သုၶတေႃး ႁေႃးတိ ၸဝ်ႈတီႈၶႃႈ ပေႃးဝႃႈ လူႇတၢၼ်းလွင်ႈသုၶသိူဝ်းသႃႇၼႆႉ ႁဝ်းၶႃႈတေလႆႈလူႇတၢၼ်းသင်တီႈၶႃႈၼႆ မႃးထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈတႄႉ ႁေႃးဝႃႈ ၵႂၢမ်းၶေႃႈလဵဝ်ၵူၺ်း ယႃႇၼတေႃး ႁေႃးတိ ဝႃႈ ယႃႇၼတေႃး သုၶတေႃး ႁေႃးတိ။ ပေႃးဝႃႈလူႇတၢၼ်း ယႃႇၼၼႆႉ မၼ်းပဵၼ်ၶိူင်ႈဢၼ်ၶီႇၼၼ်ႉၼႄႇ ဢၼ်ၶီႇႁေၵႂႃႇ မိူၼ်ၼင်ႇ လေႃႉႁႃႉ ၵႃးႁႃႉ ယထႃးႁႃႉ ႁိူဝ်းမိၼ်ႁႃႉ လူတ်ႉၶိူင်ႈႁႃႉ ၸိူဝ်းၼႆႉ ပေႃးဝႃႈၶီႇၸိူဝ်းၼႆႉၵႂႃႇၼႆ မၼ်းၸင်ႇတေၶႅမ်ႉလႄႈ မၼ်းၸင်ႇတေလႆႈသိူဝ်းၸႂ်ၼႆ ၽြႃးပဵၼ်ၸဝ်ႈလႆႈဝႃႈဝႆႉၸိူင်ႉၼႆ။ တေလႆႈလူႇတၢၼ်းသင်ၼႆ တေလႆႈလူႇလူတ်ႉလူႇၵႃးဝႃႈ ပေႃးၶႂ်ႈသိူဝ်းၸႂ်ၼႆ တေလႆႈႁဵတ်းသင်ၵေႃႈ ၸႂ်ဢွၼ်ၵၼ်ဝႃႈၸွမ်း ၶႂ်ႈသိူဝ်းၸႂ် ၶႂ်ႈသိူဝ်းသႃႇၸိုင် ယႃႇပေမိုင် ပွင်ၶိုင်လူႇလူတ်ႉတႃႉ။ ၶႂ်ႈသိူဝ်းသႃႇၸိုင် ယႃႇပေမိုင် ပွင်ၶိုင်လူႇလူတ်ႉတႃႉ။ ၶႂ်ႈသိူဝ်းသႃႇၸိုင် ယႃႇပေမိုင် ပွင်ၶိုင်လူႇၵႃးတႃႉ။ ပေႃးဝႃႈၶႂ်ႈသိူဝ်းသႃႇၼႆ တေလႆႈလူႇတၢၼ်းသင်၊ လူႇတၢၼ်းလူတ်ႉ လူႇတၢၼ်းၵႃးၼႆၼႆႉ ယွၼ်ႉပိူဝ်ႈသင် ပေႃးၼႆၸိုင် ၽြႃးပဵၼ်ၸဝ်ႈဝႃႈၼႆ ၶေႃႈၵႂၢမ်းၽြႃးၼႆႉ ႁဝ်းလူဝ်ႇလႆႈထတ်းတူၺ်း မၼ်းမၢၼ်ႇမႅၼ်ႈႁႃႉ ဢမ်ႇမၢၼ်ႇမႅၼ်ႈႁႃႉၼႆ ႁဝ်းမႃးထတ်းတူၺ်း ပေႃးၼႆၸိုင် ႁဵတ်းသင် ၽြႃးပဵၼ်ၸဝ်ႈသမ်ႉဝႃႈ ၶႂ်ႈသိူဝ်းသႃႇၸိုင် ယႃႇပေမိုင် ပွင်ၶိုင်လူႇၵႃးတႃႉၼႆ ယႃႇၼ ဢၼ်ဝႃႈၼၼ်ႉ ပေႃးပဵၼ်ၵႂၢမ်းမၢၼ်ႈၵေႃႈဝႃႈ ယိၼ်ႇၼႆၼႃႇ၊ ပေႃးပဵၼ်ၵႂၢမ်းယူၼ်းၵေႃႈ ၶဝ်ႁွင်ႉယၢၼ်းၼႆ ၸၵ်ႉၵယၢၼ်းၼႆ ၶဝ်ႁွင်ႉၸိူင်ႉၼႆ။ မၼ်းပဵၼ်ၵႂၢမ်းယႃႇၼၼၼ်ႉ လုၵ်ႉတီႈၼၼ်ႈမႃး မၼ်းပဵၼ်ၶိူင်ႈၶီႇၼႆၼႆ။ ၵူၼ်းႁဝ်းၼိုင်ႈၵေႃႉ ပေႃးဝႃႈတေလုၵ်ႉၵႃႈၼႆႈႁေ တီႈၵျွင်းပိတၵၢတ်ႈၼႆႉႁေ ပႆၵႂႃႇတီႈၵၢတ်ႇလူင်ၼၼ်ႉ ပေႃးၼႆ ပေႃးဝႃႈမၼ်းလႆႈပႆၵႂႃႇၼႆ ၶႃမၼ်း တိၼ်မၼ်း ၸွင်ႇတေၵူၼ်ႉ ၵူၼ်ႉ ၸွင်ႇမၼ်းတေႁိူဝ်ႉ ႁိူဝ်ႉ ႁိူဝ်ႉ လႅတ်ႇၵေႃႈမႆႈ ၸွင်ႇမၼ်းတေတုၵ်ႉၶ တုၵ်ႉၶ။ ပေႃးဝႃႈလႆႈပႆၵႂႃႇၼႆ မၼ်းႁိူဝ်ႉတူဝ်ႁိူဝ်ႉၸႂ်ဝႃႈ။ ပေႃးႁိူဝ်ႉတူဝ်ႁိူဝ်ႉၸႂ်ၼႆၵေႃႈ ပိူၼ်ႈဝႃႈမွႆႈၼႆဝႃႈၼႆ ပိူၼ်ႈဝႃႈႁင်ၵေႃႈ ပေႃးပဵၼ်ၵႂၢမ်းပီႈၼွင်ႉတၢင်းမူႇၸေႊ ၼမ်ႉၶမ်း ပီႈၼွင်ႉတႆးၼိူဝ် ယူႇတၢင်းမိူင်းၼိူဝ်ၼၼ်ႉလႄႈ ၶဝ်ဝႃႈမွႆႈၼႆဝႃႈၼႆ ၶဝ်ဝႃႈႁင်ၵေႃႈ မွႆႈၼႆ။ ပေႃးပဵၼ်ၵႂၢမ်းပီႈၼွင်ႉတႆးလူင်ၼႆႉ ပေႃးဝႃႈမွႆႈၼႆ တႄႉမၼ်းပွင်ႇၵၼ်ၼေႃႈ ၸွင်ႇတေပွင်ႇဢဝ်ႁိုဝ် ပွင်ႇဢဝ် ပွင်ႇဝႃႈၸိူင်ႉႁိုဝ်ၵေႃႈ ပွင်ႇဝႃႈ ႁိူဝ်ႉႁိူဝ်ႉမွႆႈမွႆႈ ဝႃႈၸိူင်ႉၼႆၵေႃႈၼႃႇ ႁိူဝ်ႉမွႆႈ ဝႃႈၸိူင်ႉၼႆၼႃႇ မွႆႈလပ်းမွႆႈၼွၼ်းၼႆႉ သမ်ႉမီးထႅင်ႈမဵဝ်းၼိုင်ႈၼႃႇ။ မၼ်းမီးသွင်ဢၼ် ပီႈၼွင်ႉတႆးလူင်ၼႆႉၵေႃႈ ၸႂ်ႉဝႃႈ မွႆႈလပ်းမွႆႈၼွၼ်းၼႆၵေႃႈ ဝႃႈၸိူင်ႉႁိုဝ် ၼွၼ်းလပ်းတႃၽီမွႆႈမွႆႈ ၼမ်ႉဢွႆႈဢွၼ်ႇၼိပ်းၶႃးၶႃး ပေႃးလုၵ်ႉမႃးၸင်ႇၵိၼ်ၵိၼ်ၼႆၼေႃႈ။ ၵႂၢမ်းဢိုၼ်ႇလုၵ်ႈဢွၼ်ႇႁဝ်း မိူဝ်ႈၵူႈပွၵ်ႈၼၼ်ႉၼေႃႈ။ ၼွၼ်းလပ်းတႃၽီမွႆႈမွႆႈၼႆ မၼ်းပွင်ႇဝႃႈ တႃမွႆႈမွႆႈ မိူၼ်ၼင်ႇၵူၼ်းထွမ်ႇတြႃးၶႂ်ႈၼွၼ်းၼၼ်ႉၼေႃႈၵႃႈၼႃႇ တႃမွႆႈမွႆႈမႃး တြႃးၶဝ်ႈတႃမႃးၼၼ်ႉ မၼ်းမိူၼ်ၸိူင်ႉၼၼ်။ တႆးလူင်ၼႆႉၵေႃႈဝႃႈ မွႆႈၼႆႉ မၼ်းပွင်ႇဝႃႈ ၶႂ်ႈၼွပ်ႈၶႂ်ႈၼွၼ်းၼႆ။ မီးပွၵ်ႈၼိုင်ႈ ၸဝ်ႈတႆးမၢဝ်း တၢင်းထုင်ႉမၢဝ်းၼႆႉ ၸဝ်ႈၼိုင်ႈ မႃးၼင်ႈၵၢၼ်တြႃး ၶဝ်ႈၵၢၼ်တြႃး။ မၼ်းၸဝ်ႈပဵၼ်ၵူၼ်းထဝ်ႈ ၵူၼ်းထဝ်ႈၼႆႉ ယူႇလၢႆလၢႆ ၸွင်ႇႁိူဝ်ႉဢမ်ႇႁိူဝ်ႉ။ ၸဝ်ႈဝႃႈ ၵူၼ်းထဝ်ႈၼႆႉ ဢၼ်ၶဝ်ႁႅင်းမီးမဵဝ်းၼၼ်ႉၸႃႉ ၸွင်ႇတွင်းဢမ်ႇတွင်း။ ပဵၼ်ဢီႈသင်ၶဝ်ႁႅင်း။ သဵင်ထူၺ်ႈၸႂ်ၶဝ်ႁႅင်း ႁဝ်းဝႃႈၼၼ်ၼေႃႈ။ ယူႇလၢႆလၢႆၵေႃႈ ၶဝ်ပေႃးႁိူဝ်ႉၼၼ်ႉၼႃႇ မႃးၼင်ႈၵၢၼ်တြႃးၼႆၵေႃႈႁိူဝ်ႉ။ ၵျွင်းၵမ်ႇမထၢၼ်းၵေႃႈ သမ်ႉပဵၼ်ၶိုၼ်ႈလွႆလူင်းလွႆ သမ်ႉၶိုၼ်ႈၵွင်းလူင်းၵွင်းဝႆႉၵေႃႈ မၼ်းၵေႃႈႁိူဝ်ႉၼႆ။ ၸဝ်ႈထဝ်ႈမႃးတၢင်ႇတြႃးတီႈ သြႃႇၸဝ်ႈတႆးလူင်ပႃး ႁၢမ်ႈၸႅတ်ႈတြႃးဝႃႈ။ ပဵၼ်ႁိုဝ်မႃး ၸဝ်ႈထဝ်ႈ။ ၸဝ်ႈထဝ်ႈဝႃႈ ႁၢႆး မွႆႈဝႃႈမွႆႈဢဝ် ၼႆၼေႃႈ။ မွႆႈဝႃႈမွႆႈဢဝ်ဝႃႈ ၼႆၼေႃႈ။ ၵမ်းၼႆႉ ၸဝ်ႈဢၼ်ၸႅတ်ႈတြႃးၼႆႉ သမ်ႉပဵၼ်တႆးလူင်ၼႃႇ။ ပေႃးဝႃႈမွႆႈၼႆ ႁဵတ်းၵေႃႈ ၶႂ်ႈလပ်းၶႂ်ႈၼွၼ်းၼေႃႈ မႃးၸိူင်ႉၼႆၼေႃႈ။ ပေႃးမွႆႈၵေႃႈ ပႆတၢင်းတိၵ်းတိၵ်းဢိူဝ်ႈၼႃႇ မႃးၸိူင်ႉၼႆဝႃႈၼႆၼႃႇ။ ၽႂ်သေ ၵူၼ်းထဝ်ႈယူႇလၢႆလၢႆ သမ်ႉပေႃးႁိူဝ်ႉ သမ်ႉၸႂ်ႉပႆတိၵ်းတိၵ်း သမ်ႉႁတ်းလိူဝ်ၵႂၢမ်းသြႃႇ ၵမ်းၼႆႉၼႃႇ။ ဢေႃႈ သြႃႇၸဝ်ႈသမ်ႉဝႃႈ ၶိုၵ်ႉၶႂ်ႈတြႃးၵဝ်ၸဵဝ်းၶိုၼ်ႈယူႇ သမ်ႉၸႂ်ႉၵဝ်ပႆယူႇတိၵ်းတိၵ်းၼႆၼေႃႈ။ ၸဝ်ႈထဝ်ႈၵေႃႈ ၶတ်းၸႂ်ပႆ ဢႃးလူဝ်း မွႆႈ ႁိူဝ်ႉႁိူဝ်ႉ မွႆႈမွႆႈ မႃးတၢင်ႇတြႃးဝၼ်းလႂ်ၵေႃႈ ပဵၼ်ႁိုဝ်မႃး မိူဝ်ႈၼႆႉ ၸဝ်ႈထဝ်ႈပဵၼ်ႁိုဝ်မႃး ဢၢႆႈ မိူဝ်ႈၶႅၼ်းမွႆႈဢဝ်ဝႃႈ ၼႆၼေႃႈ။ ပေႃးမွႆႈၵေႃႈ ပႆတိၵ်းတိၵ်းဢႃႈ ၼႆၼေႃႈ သမ်ႉဝႃႈ ဢႃးလူဝ်း ပႆ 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 ႁိူဝ်ႉၼႃႇ ၵိၼ်ၶဝ်ႈပေႃးဢမ်ႇဝၢၼ်ဢဝ် ၵမ်းၼႆႉၼေႃႈ။ သမ်ႉဝႃႈ ၶႂ်ႈၸပ်းၼၢဝ်ပႆႇၼေႃႈ ၵမ်းၼႆႉ ဝႃႈ ၵူၼ်းမႃးသူင်ႇၶဝ်ႈသူင်ႇသွမ်း လႆႈမႃးသူင်ႇထႅဝ်တီႈယူႇတီႈၼွၼ်း ပဵၼ်ႁိုဝ်ဢႃႈ ၸဝ်ႈထဝ်ႈ ၼႆ သမ်ႉဝႃႈ ဢမ်ႇၵႂႃႇၵိၼ်သွမ်းလႆႈဢႃႈဝႃႈ ၼႆ။ မၼ်းမွႆႈဢႃႈ ႁဵတ်းႁိုဝ်ပႆၵေႃႈ ဢမ်ႇလႆႈဢႃႈဝႃႈ ၼႆၼေႃႈ။ ၼိုင်ႈပႆၼိုင်ႈမွႆႈဢႃႈ ၼႆ။ ၵႂႃႇတၢင်ႇတြႃးတီႈသြႃႇၸဝ်ႈလူင်ၵေႃႈ သမ်ႉၸႂ်ႉပိူၼ်ႈပႆတိၵ်းတိၵ်းႁိုဝ် ၼႆၼေႃႈ။ ၽႂ်သေလႄႈမွႆႈ သမ်ႉၸႂ်ႉပိူၼ်ႈပႆ ၼႆၼေႃႈ။ ၵမ်းၼႆႉ ၵူၼ်းဢၼ်မႃးသူင်ႇသွမ်းၼၼ်ႉ သမ်ႉႁူႉဝႃႈ ဢေႃႈ မၼ်းပဵၼ်တႆးလူင်ႁေ တႆးမၢဝ်း မၼ်းပွင်ႇၵၼ်ၼႆ ၼႆၼေႃႈ။ ၸဝ်ႈလူင် ၸဝ်ႈထဝ်ႈ ယႃႇပေၵႂႃႇလၢတ်ႈဝႃႈ မွႆႈၼႆလႃႈ။ ပေႃးဝႃႈ ၵႂႃႇတၢင်ႇတြႃးတၢင်ႇပွၵ်ႈ ၸဝ်ႈထဝ်ႈဝႃႈ မွႆႈၼႆ မၼ်းၽွၵ်ႈၵၼ် မၼ်းလူဝ်ႇဝႃႈ ႁိူဝ်ႉ ၼႆ ၼႆၼႃႇၼေႃႈ။ တေလႆႈဝႃႈႁိုဝ်ၵေႃႈ တေလႆႈဝႃႈ ႁိူဝ်ႉ ၼႆ။ ၽိူဝ်ႇၼင်ႇဝၼ်းမႃး ၸဝ်ႈထဝ်ႈၼၼ်ႉ ၵႂႃႇတၢင်ႇတြႃး ပဵၼ်ႁိုဝ်မႃး ၸဝ်ႈထဝ်ႈ တိုၵ်ႉမွႆႈဢႃႈ မိူဝ်ႈၼႆႉၼႆ။ မၼ်းၸဝ်ႈဝႃႈ မွႆႈယဝ်ႉ ႁိူဝ်ႉဝႆႉ သမ်ႉဝႃႈ ၵမ်းၼႆႉၼႃႇ။ ၵေႃႈၸင်ႇလႆႈၼင်ႈဝႃႈ ၵမ်းၼႆႉၼေႃႈ။ တႄႇဝႃႈ ပေႃးပႆၼႆၵေႃႈ ၵူၼ်းႁဝ်းၵေႃႈ မၼ်းၵေႃႈ ႁိူဝ်ႉႁိူဝ်ႉမွႆႈမွႆႈ လႆႈပႆလူင်း ၼုၵ်ႉၵႃႈၼႆႉ ပႆၵႂႃႇတေႃႇၽႅဝ် တီႈၵၢတ်ႇလူင်ၼၼ်ႉၼႆႉ တိၼ်ၵေႃႈတေၸဵပ်း တိၼ်ၵေႃႈတေပွင်း ၵူၼ်ႉၵေႃႈတေၵူၼ်ႉ ၶိုၼ်ႈၵေႃႈတေၶိုၼ်ႈၼႆႉ တေလႆႈတၢင်းတုၵ်ႉၶ မၼ်းလႆႈတၢင်းသုၶ သိူဝ်းၸႂ်ၼႆႉ တၢင်ႇဝႃႈ တႄႇဝႃႈ ၵူၼ်းၵေႃႉၼိုင်ႈ မၼ်းတေၵႂႃႇတီႈၵၢတ်ႇၼၼ်ႉၼႆႉ လႆႈၶီႇၵႃးႁေၵႂႃႇၼႆႉ ၼင်ႈႁေၶႅမ်ႉၶႅမ်ႉၼႆႉ ၶီႇၵႃးလူင်းၵႂႃႇၼႆႉ ၸွင်ႇမၼ်းသိူဝ်းၸႂ်ဢဝ်ႁိုဝ် သိူဝ်းၸႂ် ဝႃႈၼႂ်းၵႂၢမ်း ၼႂ်းၵႃးသမ်ႉပွႆႇဝႆႉၵႂၢမ်းသၢႆမၢဝ်းႁေၼႆႉ တေဢမ်ႇမီးတီႈဝႃႈ ဢမ်ႇၸႂ်ႈႁႃႉ။ မၼ်းသိူဝ်းၸႂ် ၸင်ႇဝႃႈ ၶႂ်ႈသိူဝ်းၸႂ်ၸိုင် ယႃႇပေမိူင်ပွင်ၶိုင်လူႇၵႃးတႃႉၼႆ တေလႆႈလူႇတၢၼ်းၵႃးၼႆဝႃႈ။ ၵမ်းၼႆႉ ပေႃးဝႃႈတေလူႇတၢၼ်းၵႃးၼႆ တၵႃႇၶဝ်တွင်ႇၵျီး မၢင်ၸိူဝ်း သမ်ႉတေဢွၼ်ၵၼ်ၸႂ်လဵၵ်ႉပႅတ်ႈဝႆႉဢႃႈၼႆ။ ႁဵတ်းသင်ၼႆ ပိူၼ်ႈမီးလူတ်ႉမီးၵႃးၼႆ ႁဝ်းသမ်ႉၸွင်ႇမီး။ ဢမ်ႇမီးၸိူင်ႉပိူၼ်ႈၼႃႇၼေႃႈ။ ပိူၼ်ႈမီးလူတ်ႉမီးၵႃးၵေႃႈ ႁဝ်းဢမ်ႇမီး၊ ပိူၼ်ႈမီးႁိူၼ်းတိုၵ်းဢုတ်ႇတိုၵ်းဝႃး ၸိူင်ႉပိူၼ်ႈၵေႃႈ ႁဝ်းၵေႃႈသမ်ႉဢမ်ႇမီး။ ပိူၼ်ႈၼႆႉပဵၼ်သထေးလူင်ႁေ မီးငိုၼ်းၼမ် လူၺ်းၵေႃႈလူၺ်းႁေ ၵမ်းၼႆႉ ပိူၼ်ႈသမ်ႉမီးၵုမ်ႇပၼီႇလူင် ယႂ်ႇယႂ်ႇလူင်လူင် ၵႃႉငိုၼ်းဢၼ်ႁူဝ်လၢၼ်ႉႁူဝ်သႅၼ်မၼ်း ပိူဝ်ႈၼႆၸိုင် ဢၼ်ႁဝ်းၼႆႉ ၵုမ်ႇပၼီႇၼႆႉ ၸွင်ႇမီး မီး။ ဢၼ်ႁဝ်းမီးၼႆႉ သမ်ႉမီးသင်၊ ႁဝ်းသမ်ႉမီးၵုမ်ႇပၼီႇၶႃႈၼႃႇၼေႃႈ။ ဝႃႈၼၼ်ၼႃႇ ၵုမ်ႇပၼီႇတႄႉ မီးၵုမ်ႇပၼီႇၶႃႈၼႃႇ။ ၵမ်းလုၵ်ႈၸၢႆးႁဝ်းယွၼ်းႁေ လုၵ်ႈယိင်းႁဝ်းယွၼ်းႁေ ၵႃႈႁဵၼ်းႁေ ၵႃႈၵျွင်းႁေ ၵႃႈၶျူႇသိၼ်ႇႁေ ၵမ်းၵေႃႉၼၼ်ႉမႃးယွၼ်း ၵေႃႉၼႆႉမႃးယွၼ်းႁေ ၽူဝ်ယွၼ်းႁေ ၵမ်းလုၵ်ႈလၢင်းယွၼ်းႁေ မေးယွၼ်းႁေ ဢၼ်ငိုၼ်းႁဝ်း ၵိၼ်မၢင်ႇႁိူဝ်ႇလႆၶႆႈယွႆႈႁႃလႆႈမႃးၼၼ်ႉၼႆ ၸွင်ႇမၼ်းတေႃႇတႄႉၵုမ်ႇပၼီႇၵူၺ်းႁိုဝ်။ ၵုမ်ႇပၼီႇ မၢင်ၵမ်းမၼ်းၶႂ်ႈလုတ်ႈ ၶႂ်ႈလုတ်ႈၵွၼ်ႇၸႃႉႁႃႉ။ ပေႃးပဵၼ်ၼႆ ႁဝ်းၼႆႉ ႁႂ်ႈပေႃးလႆႈလူႇတၢၼ်းၵႃး ဢၼ်ဝႃႈၼၼ်ႉ ပဵၼ်လႆႈဢဝ်ယူႇၼႆ ယူႇၶႄႇ ၵူဝ်တၵႃႇၶဝ် ၸိူဝ်းထွမ်ႇတြႃးၸႂ်လဵၵ်ႉၼႆၵႃႈ ယႃႇပေၸႂ်လဵၵ်ႉၼႃႇ။ ပိၵ်ႉသမ်ႉဝႃႈ ႁဝ်းဢမ်ႇလူႇလႆႈလူတ်ႉ ဢမ်ႇလူႇလႆႈၵႃး တင်းလမ်းဝႃႈၼႆသေတႃႉၵေႃႈ ပိူၼ်ႈတေၶီႇၵႃး တေလုၵ်ႉၵႃႈၼႆႈၵႂႃႇ ဝဵင်းလိူဝ်ႇ မၼ်းတလေး ယၢင်ႇၵုင်ႇ ၼၼ်ႉၵေႃႈ ပိူၼ်ႈတေၶီႇၵႃး ၵႃးလဵပ်ႈဝဵင်းဢွၼ်ႇၸိူဝ်းၼႆႉ ၵႃးသၢႆဢွၼ်ႇၸွမ်းၸိူဝ်းၼႆႉ ပိူၼ်ႈတေလူင်းၵႂႃႇသူၺ်ႇၺွင်ႇ ၺွင်ႇသူၺ်ႇႁႃႉ ၼၼ်ႉၼႃႇ ပိူၼ်ႈတေၵႂႃႇတီႈၵၢတ်ႇဝဵင်းဢႃႉ ပိူၼ်ႈဝႃႈၸိူင်ႉၼႆ။ ႁဝ်းၵေႃႈႁၼ်ပိူၼ်ႈၶီႇၵႃး ပိူၼ်ႈမီးငိုၼ်းၼႆၵေႃႈ ႁဝ်းဢဝ်ငိုၼ်းႁႂ်ႈၵႂႃႇလူႇပၼ်မၼ်း လူႇပၼ်ၵႃးၵႃးဢွၼ်ႇ မွၵ်ႈဢၼ်ၵႃးၵႃးမႅၼ်ႈၵႃႈ ႁဝ်းလူႇၶၼ်ၼၼ်ႉ ၼႆတႄႉ ပိူၼ်ႈတေလူင်းၵႂႃႇၺွင်ႇသူၺ်ႇၼႆၵေႃႈ ၵႃးၵႃးမႅၼ်ႈၵႃႈႁိုဝ် ႁဝ်းလူႇတၢၼ်းပၼ် ႁၼ်သင်ႇၶႃႇၸႃႇႁၢၼ်းၶဝ် တေၵႂႃႇတႃႈၵႂႃႇတၢင်း ႁဝ်းၵေႃႈလူႇပၼ်ၵႃႈၸရိတ်ႈတၢင်းၶဝ်ၼႆ ပေႃးပဵၼ်ၼၼ်ၼႆၵေႃႈ မိူၼ်တင်းဝႃႈ လႆႈလူႇလူတ်ႉလူႇၵႃးတင်းလမ်းယဝ်ႉ ဝႃႈၼႆ။ ၸိူင်ႉၼႆတႄႉ ၸွင်ႇတေပဵၼ်လႆႈ ၸိူဝ်းဢမ်ႇတၵ်ႉသဵင်ၼၼ်ႉလႃႇ ၶႂ်ႈပဵၼ်လႆႈတင်းလမ်းယဝ်ႉၼေႃႈ။ ပေႃးႁဝ်းမေႃလူႇၼႆတႄႉၵေႃႈ မၼ်းလႆႈ ႁဵတ်းသင် လူႇပၼ်ၵႃႈလူတ်ႉၵႃႈၵႃး ၵႃႈႁိူဝ်းမိၼ် ၵႃႈလူတ်ႉၾႆး ၵေႃႈဝႃႈသမ်ႉဝႃႈ မိူၼ်တင်းဝႃႈ လူႇတၢၼ်းလွင်ႈသုၶသိူဝ်းၸႂ် ပေႃးၼႆၸိုင် ၵႂႃႇထၢမ်တူၺ်းလေႃႇ။ မိူၼ်ၼင်ႇဝႃႈ ႁဝ်းၶီႇၵႃးလမ်းၼိုင်ႈႁေၵႂႃႇ ၼႃႇ ႁဝ်းလူင်းၵႂႃႇတီႈဝဵင်းလိူဝ်ႇ မၼ်းတလေးၼႆႉ ႁဝ်းဝႃႈၸိူင်ႉၼႆ ႁဝ်းၵႂႃႇၽႅဝ်တီႈဢွင်ႇပၢၼ်း ႁဝ်းၶီႇၵႃးဝႅၼ်ႇၼႆႉၵႂႃႇ ၵမ်းၼႆႉ ပိူၼ်ႈသမ်ႉတေမႃးထၢမ်ၼႃႇ ႁိူဝ်ႉ သူၶီႇၵႃးလႂ်မႃး ၵႃးသူပဵၼ်ဢၼ်လႂ်ၼႆ ပိူၼ်ႈတေထၢမ်လူး။ ပိူၼ်ႈတေထၢမ်ဝႃႈႁိုဝ်ၵေႃႈ ၸွင်ႇၸႂ်ႈၵႃးမၼ်းတႄႉတႄႉ ၸႂ်ႈလူး မၼ်းၵေႃႈၸီႉၼႄၵႃးဝႅၼ်ႇ မၼ်းၶီႇၵႃးႁဝ်းပဵၼ်လမ်းၼႆႉ ၸွင်ႇမၼ်းဝႃႈႁိုဝ်။ မၼ်းၵေႃႈမီးၵႃးၼၼ်ႉၼၼ်ႉၼႃႇ။ လူႇပၼ်ၵႃႈလူတ်ႉၵႃႈၵႃးၵေႃႈလႆႈ လူႇပၼ်ၵႃႈႁိူဝ်းမိၼ်ၵေႃႈ မၼ်းၵေႃႈလႆႈဢေႃႈ။ ပိၵ်ႉသမ်ႉဝႃႈ ၵႃႈလူတ်ႉၵႃႈၵႃးၼႆႉ မၼ်းႁႅင်းယႂ်ႇၽႅဝ် ႁဝ်းဢမ်ႇလူႇတၢၼ်းလႆႈ ပေႃးၼႆၵေႃႈ တီႈတႅမ်ႇသုတ်းမၼ်း လူႇပၼ်ၶႅပ်းတိၼ်ၼႆၵေႃႈလႆႈ ဝႃႈၼႆၼႆႉ။ လူႇပၼ်သင်ၵေႃႈ ၶႅပ်းတိၼ် ဢၼ်ၵႂၢမ်းတႆးႁဝ်းႁွင်ႉဝႃႈ ၶူဝ်သွင်ၽႅၼ်ႇသီႇႁၢဝ်း ဢၼ်ဝႃႈၼၼ်ႉၼႆႉ။ ၶူဝ်လၢႆၽႅၼ်ႇၵေႃႈ သီႇႁၢဝ်းၼႆႉၼႃႇ။ မၼ်းမီးၶူဝ်ၼၼ်ႉ ဢၼ်ပဵၼ်ၽႅၼ်ႇ ၶႅပ်းၼင်ၼၼ်ႉ မီးသွင်ၽႅၼ်ႇ၊ သၢႆၼင်ၼၼ်ႉ မီးၼိုင်ႈၽၢႆႇသွင်ဢၼ် သွင်ဢၼ် ပဵၼ်သီႇႁၢဝ်းၼႆႉၼေႃႈ။ ၶူဝ်သွင်ၽႅၼ်ႇသီႇႁၢဝ်း လူႇပၼ်ဢၼ်ၼႆႉၵေႃႈလႆႈဢေႃႈ။ ၵူၼ်းႁဝ်း ပေႃးမၼ်းဢမ်ႇလႆႈတိုဝ်းၶႅပ်းတိၼ်မၼ်း ပႆၵႂႃႇၼိူဝ်သၢႆးလူင်ၸိူဝ်းၼႆႉၼႆ ၸွင်ႇတိၼ်ၸွင်ႇတေၸဵပ်း ဢမ်ႇၸဵပ်း။ ပေႃးလႆႈတိုဝ်းၶႅပ်းတိၼ်ၵႂႃႇၼႆ မၼ်းပႆၼႆၵေႃႈ တိၼ်မၼ်းၸဵပ်းၼႆၵေႃႈ မိူၼ်တင်းဝႃႈ လႆႈလူႇတၢၼ်းလွင်ႈသုၶသိူဝ်းၸႂ်ယဝ်ႉၼႆ။ ၼႆႉ ၶေႃႈထီႉသၢမ်ၼႆႉ ၶုၼ်ၽီထၢမ်ၵႂႃႇၸိူင်ႉၼႆ။ ၵမ်းၼႆႉ ၶေႃႈထီႉသီႇၼႆႉ ၶုၼ်ၽီသမ်ႉထၢမ်ဝႃႈ ၵိင်ႇတတေႃး ႁေႃးတိ သၵ်ႉၶုတေႃး ဝႃႈ ၸဝ်ႈတီႈၶႃႈ လူႇတၢၼ်းၸိူင်ႉႁိုဝ် ၸင်ႇတေဝႃႈ လူႇတၢၼ်းမၢၵ်ႇတႃလႅင်းတီႈၶႃႈ ၼႆဝႃႈၼႆ။ လူႇတၢၼ်းမၢၵ်ႇတႃလႅင်းဝႃႈ ၸႂ်ႈႁႃႉ။ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ၸွင်ႇၶႂ်ႈတႃလႅင်း။ ၸိူဝ်းဢမ်ႇတၵ်ႉသဵင်ၼၼ်ႉ ၶႂ်ႈတႃဢွင်ႇယူႇ။ တႃလႅင်းၼႆႉ မၼ်းပဵၼ်သင်ၼႆ တႃၺၢၼ်ႇၵေႃႈလႅင်း တႃၼိူဝ်ႉၵေႃႈလႅင်းၼၼ်ႉၵႂႃႇ ၸင်ႇဝႃႈ သၵ်ႉၶုတေႃး ၼႆၼႆႉၼေႃႈ။ တီႇပတေႃး ႁေႃးတိ သၵ်ႉၶုတေႃး ဝႃႈ လူႇတၢၼ်းၾႆး ဝႃႈၼႆ။ တေလႆႈလူႇတၢၼ်းသင်ၵေႃႈ လူႇတၢၼ်းၾႆးတဵၼ်းလႄႈသင် ၼမ်ႉမၼ်းၸၢၵ်ႈၾႆးလႄႈသင် လူႇတၢၼ်းမၢၵ်ႇသႅင်လႄႈသင် လွတ်ႇၾႆးလႄႈသင် ၾႆးသႅင်လႄႈသင် လူႇတၢၼ်းၼမ်ႉမၼ်းၸိူဝ်းၼႆႉလႄႈသင် ၼႆႉမိူၼ်တင်းဝႃႈ လႆႈလူႇတၢၼ်းၾႆးယဝ်ႉဝႃႈ။ တီႈလပ်းသိင်ႇၼိုင်ႈဢၼ်ၼၼ်ႉ ပေႃးဝႃႈ ၵၢင်ၶမ်ႈ ဢမ်ႇတႆႈတဵၼ်း ဢမ်ႇတႆႈၾႆးသင်ဝႆႉၼႆ တႃႁဝ်းၵေႃႈဢမ်ႇမွတ်ႇၼႆ ႁဝ်းမႃးတူၺ်းတီႈလပ်းသိင်ႇၼၼ်ႉ ၸွင်ႇႁဝ်းတေႁၼ်သင် ဢမ်ႇႁၼ်သင်။ ၸၢမ်းဝႃႈ ပိူၼ်ႈမႃးတႆႈဝႆႉတဵၼ်းဢွၼ်ႇၼိုင်ႈလႅမ်ႈ ပေႃးၼႆၸိုင် ယွၼ်ႉပိူဝ်ႈငဝ်းလႅင်းတဵၼ်းဢွၼ်ႇၼၼ်ႉလႄႈ တႃၵေႃႈၸွင်ႇလႅင်းမႃးႁိုဝ် လႅင်းမႃးယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၶႂ်ႈတႃလႅင်းၼႆ ႁဝ်းတေလႆႈလူႇတၢၼ်းသင်ၼႆ တေလႆႈလူႇတၢၼ်းၾႆးဝႃႈ။ တေလႆႈလူႇတၢၼ်းသင်ၵေႃႈ ဢွၼ်ၵၼ်ဝႃႈၸွမ်း ၶႂ်ႈတႃလႅင်းၸိုင် ယႃႇပေမိူင် ပွင်ၶိုင်လူႇၾႆးတႃႉ။ ၶႂ်ႈတႃလႅင်းၸိုင် ယႃႇပေမိူင် ပွင်ၶိုင်လူႇၽႆးတႃႉ။ ပေႃးဝႃႈႁဝ်းၶႂ်ႈတႃလႅင်းၼႆ ႁဝ်းတေလႆႈလူႇတၢၼ်းသင်။ လူႇတၢၼ်းၽႆးၼႆ လူဝ်ႇလႆႈယွၼ်းသူးႁႂ်ႈတႃၼိူဝ်ႉၵေႃႈလႅင်း တႃၺၢၼ်ႇၵေႃႈလႅင်း မိူၼ်ၸိူင်ႉၼင်ႇၸဝ်ႈဢၼုရုတ်ႉထႃႇၼၼ်ႉၼႆ လႆႈလူႇၽႆးတဵၼ်းမႃးၼႆ မၼ်းၸဝ်ႈလႆႈတႃတိပ်ႉဝႃႈၼႆ မႃးပဵၼ်ၸဝ်ႈရႁၢၼ်းတႃႇ လႆႈတႃတိပ်ႉၼႆ ပဵၼ်တိပ်ႉပၸၵ်ႉၶုၼၼ်ႉ ႁွင်ႉဝႃႈတႃတိပ်ႉၼႆ တူၺ်းမိူင်းငရၢႆးၵေႃႈႁၼ် တူၺ်းမိူင်းၽီၵေႃႈႁၼ် တူၺ်းမိူင်းသၢင်ၵေႃႈႁၼ် တူၺ်းၵႂႃႇၸၢတ်ႈၵွၼ်ႇၵမ်ႇၽႃႇၼႆႉ ႁၼ်ၵႂႃႇပဵၼ် လၢႆၵမ်ႇၽႃႇ လၢႆၵမ်ႇၽႃႇမိူင်းၵူၼ်းၼႆ လႆႈတိပ်ႉပၸၵ်ႉၶုၼႆ မၼ်းၸဝ်ႈလႆႈ လွင်ႈလႄႈၽၢႆႇမၢၵ်ႇတႃတိပ်ႉၼႆ မၼ်းၸဝ်ႈလႆႈဢေႇတတႃႇၼၼ်ႉ ယွၼ်ႉပိူဝ်ႈသင်ၼႆ လႆႈလူႇတၢၼ်းမၢၵ်ႇတႃလႅင်းမႃးၼႆ ဝႃႈၼႆၼေႃႈ။ ႁဝ်းႁေႃးမႃး ၶုၼ်ၽီထၢမ်ၼႆႉ ယဝ်ႉၵႂႃႇသီႇၶေႃႈယဝ်ႉဝႃႈ လၢႆၶေႃႈ သီႇၶေႃႈယဝ်ႉ။ ၶုၼ်ၽီတင်းမူတ်းတင်းသဵင်ႈ မၼ်းတေထၢမ်ႁႃႈၶေႃႈဝႃႈ လၢႆၶေႃႈၵေႃႈ တြႃးႁဝ်းယၢဝ်းၵႂႃႇတိၵ်းတိၵ်း ႁဝ်းယွၼ်းပေႃးႁေၵွၼ်ႇၼေႃႈယဝ်ႉ။ ႁႃႉ ၶေႃႈထီႉႁႃႈၼႆႉ ႁဝ်းၵႆႉမႃးႁေႃး ပီတေမႃးႁေၼႆယဝ်ႉၵႃႈ ၸွင်ႇတေၽွမ်ႉ ႁဵတ်းသင်ႁႂ်ႈဢမ်ႇၽွမ်ႉလႃႇ။ ႁဝ်းႁေႃးပေႃးႁိုဝ်ႁဝ်းလႄႈ ယဝ်ႉဝႃႈ ထွမ်ႇတြႃး 10 ဝၼ်းၼႆႉ ပေႃးၶႂ်ႈဢိမ်ႇဢဝ်ၼႆ ဝႃႈၼႆယဝ်ႉ။ ႁႃႉ ထွမ်ႇမူတ်းတိၵ်းတိၵ်း မေႃပၢင်တြႃးၸဝ်ႈသုၶမ်းၼႆႉ ႁူပေႃးၶႂ်ႈၶူၼ်ဢဝ် ဝႃႈၼႆ မူႇလူင် ဝၢင်းၵေႃႈဝႃႈ ၵေႃႈၼႆ တေလႆႈႁေႃးဝႃႈၼႆ။ ၶေႃႈထီႉႁႃႈၼႆႉၼႆ ၶုၼ်ၽီၼႆႉ သမ်ႉထၢမ်ၸိူင်ႉႁိုဝ် ၵေႃးသ သပ်ႉပတတေႃး ႁေႃးတိ ၼႆ။ ၶုၼ်ၽီ ၶုၼ်တေႇဝပုတ်ႉၼႆႉၵေႃႈ မၼ်းၵေႃႈမေႃထၢမ်ၼႃႇ။ ၶုၼ်တေႇဝပုတ်ႉၼႆႉ ပေႃးၵႂႃႇလၢတ်ႈတၢင်း ဝၼ်းဢွၵ်ႇၶူင်းၸိူဝ်းၼႆႉ မိူင်းထႆးၸိူဝ်းၼႆႉ မိူင်းသိပ်းသွင်ပၼ်းၼႃးၸိူဝ်းၼႆႉ ပေႃးၵႂႃႇဝႃႈ ပဵၼ်ၶုၼ်ၽီၼႃႇၼႆ ၶဝ်ဢမ်ႇၵျိူၵ်ႈၵူၺ်းၼႃႇ။ တၢႆႁႂ်ႈပဵၼ်ၶုၼ်ၽီၼေႃႈ ဝႃႈၸိူင်ႉၼႆၼႃႇ ၶဝ်ဢမ်ႇၵျိူၵ်ႈ။ ၽီၼႆႉ မၼ်းပွင်ႇဝႃႈ ၽီၽဵတ်ႇၼႆၶႃႈ ဝႃႈတၢင်းၶဝ်ၼၼ်ႉၼႃႇ။ တႄႇဝႃႈ ပေႃးၵႂႃႇႁေႃးတြႃးတၢင်းၶဝ်ၼၼ်ႉ လႆႈဝႃႈ ၶုၼ်တေႇဝပုတ်ႉၼႆႉ တေဝႃႈၸိူင်ႉၼႆၼႃႇ။ တေႇဝပုတ်ႉတၼၼ်ႉ ၶဝ်ႁွင်ႉတေႇဝပုတ်ႉၼႆႉ ပဵၼ်ၶုၼ်ၽီ။ ပေႃးဝႃႈၼၢင်းၽီၼႆႉ ၶဝ်လႆႈဝႃႈ တေႇဝတႃႇၼႆႉ တေဝႃႈပဵၼ်ၼင်ႇဝႃႈ ပဵၼ်ၼၢင်းၽီၼႆႉ။ ပေႃးဝႃႈတၢႆႁႂ်ႈပဵၼ်ၶုၼ်ၽီၼႆႉ ၶဝ်ဢမ်ႇလႆႈၸႂ်ၵူၺ်းၼႃႇ။ ၵေႃႈၵႂႃႇပဵၼ်ၽဵတ်ႇဝႃႈၼႆၼႃႇ ၶဝ်ႁွင်ႉၽီၽဵတ်ႇၼႆၵူၺ်းၼႃႇ။ ၵႂႃႇတူၺ်းငဝ်းၽီၼႆႉ မၼ်းပဵၼ်ငဝ်းၽဵတ်ႇဢိူဝ်ႈၼၼ်ႉၼႃႇ။ ၵႂႃႇၶဝ်ႈထမ်ႈၽီၼႆႉ မၼ်းပဵၼ်ထမ်ႈၽဵတ်ႇၼႆၼၼ်ႉ ႁဝ်းလူဝ်ႇပွင်ႇၸႂ်ၵႂၢမ်းႁဝ်း။ မိူင်းလႄႈမိူင်းၵေႃႈ မၼ်းဢမ်ႇမိူၼ်ၵၼ် ႁဝ်းလူဝ်ႇပွင်ႇၸႂ်ၼႆ။ ၶုၼ်ၽီတေႇဝပုတ်ႉၼႆႉ မၼ်းၵေႃႈထၢမ် ၵေႃးသ သပ်ႉပတတေႃး ႁေႃးတိ ၸဝ်ႈတီႈၶႃႈဝႃႈ လူႇတၢၼ်း ၵူႈသၢမ်သႅၼ်ပိူင်ၼၼ်ႉဝႃႈ တေလႆႈလူႇတၢၼ်းမဵဝ်းႁိုဝ်ဝႃႈ။ တၢင်းလူႇဢၼ်ႁဝ်းလူႇၼႆႉတႄႉ တေလႆႈလူႇမဵဝ်းလဵဝ်ၵူၺ်းဝႃႈ တေလႆႈလူႇလၢႆမဵဝ်း လူႇမဵဝ်းလဵဝ်ၵူၺ်း။ ၽွၼ်းလီမၼ်းၼၼ်ႉ သမ်ႉၶႂ်ႈလႆႈၵူႈမဵဝ်းမဵဝ်းဝႃႈၼႆ။ ၶုၼ်ၽီထၢမ် ၸွင်ႇမေႃထၢမ်ႁိုဝ်။ မၼ်းထၢမ်ၼႆႉ ပဵၼ်ပုၼ်ႈတႃႇႁဝ်းၼႆႉ။ မိူဝ်ႈၼႆႉ ပေႃးဝႃႈႁဝ်းဢမ်ႇမႃးလႆႈထွမ်ႇတြႃးဢၼ်ၼႆႉ ၵိၼ်တြႃးသုတ်ႉ တေလႆႈႁဵတ်းႁိုဝ် လူႇၸိူင်ႉႁိုဝ် ပေႃးၼႆၸိုင် ၸွင်ႇႁဝ်းတေႁူႉႁိုဝ်။ ဢမ်ႇႁူႉလွင်ႈၼႆႉ။ ၶႂ်ႈမီးႁႅင်းၸိုင် ယႃႇပေမိုင် ပွင်ၶိုင်လူႇၶဝ်ႈတႃႉၼႆ။ ပေႃးၶႂ်ႈမီးႁႅင်း ႁဝ်းတေလႆႈလူႇတၢၼ်းသင်။ လူႇတၢၼ်းၶဝ်ႈၼႆ ႁဝ်းႁူႉဢဝ်ၼႃႇ။ ၶႂ်ႈႁၢင်ႈလီၸိုင် ယႃႇပေမိုင် ပွင်ၶိုင်လူႇၶူဝ်းတႃႉၼႆ။ ပေႃးၶႂ်ႈႁၢင်ႈလီ ႁဝ်းတေလႆႈလူႇတၢၼ်းသင်။ ပေႃးႁဝ်းႁူႉၸၵ်းၽွၼ်းလီမၼ်းၼႆ ႁဝ်းလူႇၼႆ ဢၼ်ၼႆႉမၼ်းၸင်ႇႁွင်ႉဝႃႈ ၺႃႇၼသမ်ႇပယုတ်ႉၼႃႇ။ ဢၼ်ၸိူင်ႉၸဝ်ႈဝႃႈ မၼ်းၵႆႉလူႇလီလူႇလႃႇၼၼ်ႉ မၼ်းပဵၼ်ၺႃႇၼသမ်ႇပယုတ်ႉၵူၺ်းၼၼ်ႉၼႃႇ။ ၺႃႇၼဝိပယုတ်ႉၸိူင်ႉၼႆ မၼ်းပဵၼ်ၸိူင်ႉၼႆၼႆ။ ၶႂ်ႈသိူဝ်းၸႂ်ၸိုင် ယႃႇပေမိုင် ပွင်ၶိုင်လူႇၵႃးတႃႉၼႆ။ ပေႃးၶႂ်ႈသိူဝ်းၸႂ်ၼႆ ႁဝ်းတေလႆႈလူႇတၢၼ်းသင်။ ၵမ်းၼႆႉ ၶႂ်ႈတႃလႅင်းၸိုင် ယႃႇပေမိုင် ပွင်ၶိုင်လူႇၽႆးတႃႉၼႆ။ ဢေႃႈ ပေႃးၶႂ်ႈတႃလႅင်းၼႆ ႁဝ်းလူဝ်ႇလႆႈလူႇတၢၼ်းၽႆးၼႆ ၸွင်ႇႁဝ်းႁူႉဢမ်ႇႁူႉၵမ်းၼႆႉ။ ဢေႃႈ ပေႃးႁဝ်းလူႇတၢၼ်းၽႆးတဵၼ်း တမ်ႈတီႈၽြႃးပဵၼ်ၸဝ်ႈၼိုင်ႈလႅမ်ႈၼႆ ဢေႃႈ ႁႂ်ႈလႆႈမီးၺၢၼ်ႇမၢၵ်ႇတႃလႅင်းသေၵမ်း ႁႂ်ႈတႃၼိူဝ်ႉလႅင်းသေၵမ်း တႃလေႃးၵီႇ တႃလေႃးၵုတ်ႉ ႁႂ်ႈလႅင်းသေၵမ်းၼႆ ႁဝ်းတေလႆႈဢၼ်ၼႆႉၼႆ ႁဝ်းလူဝ်ႇႁူႉတီႈပွင်ႇမၼ်းၵမ်းၼႆႉ။ ၶုၼ်ၽီထၢမ်ၶေႃႈထီႉႁႃႈၼႆႉ လူႇမဵဝ်းလဵဝ်ႁေ သမ်ႉႁႂ်ႈတဵမ်ထူၼ်ႈၵူႈမဵဝ်းၼႆ တေလႆႈလူႇတၢၼ်းသင်တီႈၶႃႈၼႆ မႃးထၢမ်ၽြႃးပဵၼ်ၸဝ်ႈဝႃႈၼႆၼေႃႈ။ ၶေႃႈထၢမ်မၼ်းၵေႃႈ ဢမ်ႇငၢႆႈငၢႆႈ မၼ်းၵေႃႈမေႃထၢမ်တႄႉတႄႉ ၶုၼ်ၽီတေႇဝပုတ်ႉၼႆႉ ၸင်ႇဝႃႈ ၽြႃးပဵၼ်ၸဝ်ႈၵေႃႈ ၺၢၼ်ႇသပ်ႉပိၺ်ႇၺုတၸဝ်ႈၼႆႉ မၼ်းၵေႃႈလီဢၢမ်း ႁၼ်ၸႅတ်ႈ ႁၼ်ၸႅင်ႈ ႁၼ်ၸေး ႁၼ်ၸွတ်ႇ ႁၼ်ၸေးၼႃႇၼႆ ၸင်ႇဝႃႈ ႁႂ်ႈပေႃးလူႇၼိုင်ႈဢၼ်ႁေ သမ်ႉပေႃးယဝ်ႉၵႂႃႇ ၵူႈသၢမ်သႅၼ်ပိူင်ၼၼ်ႉၼႆ မၼ်းၼၢၼ်း တႃႇတေတွပ်ႇလႆႈၼႆႉ ၸွင်ႇမၼ်းတေငၢႆႈငၢႆႈ။ မိူၼ်ၼင်ႇ ဢပုမ်ႇဢၼ်ၼိုင်ႈ ၶိင်းပူႇၵႄႇၵွင်ႉ မၼ်းဝႃႈ မီးလုၵ်ႈယိင်းသၢဝ်ႁၢင်ႈလီ ဝႃႈၼႆ။ မီးလုၵ်ႈယိင်းသၢဝ်ႁၢင်ႈလီ မၼ်းၵေႃႈဝႃႈ တႃႇတေဢဝ်လုၵ်ႈၶူၺ်ၼႆႉ လူဝ်ႇလႆႈပဵၼ်လုၵ်ႈၶူၺ် မေႃပိင်ႇၺႃႇ ၶႅမ်ႉၶႅမ်ႉလႅပ်ႈလႅပ်ႈ ၼႆဝႃႈၼႆ။ ၼႆႉ တႃႇတေပဵၼ်လုၵ်ႈၶူၺ်ၼႃႇ ပေႃးပဵၼ်လုၵ်ႈၶူၺ် ယႃႈၽိၼ်ႇယႃႈမႃႉၼႆ ၸွင်ႇၽႂ်တေၶႂ်ႈလႆႈ၊ ၸိူဝ်းဢမ်ႇတၵ်ႉသဵင်ၼၼ်ႉ ၶႂ်ႈလႆႈယဝ်ႉ။ ၸွင်ႇတေၶႂ်ႈလႆႈ ပေႃးၵိၼ်ယႃႈၽိၼ်ႇယႃႈမႃႉ၊ လုၵ်ႈၶူၺ်ၶီႈလဝ်ႈ ၸွင်ႇတေၶႂ်ႈလႆႈ၊ ဢမ်ႇၶႂ်ႈလႆႈၼႆ။ ပူႇၵႄႇၼႆႉၵေႃႈ မၼ်းၵေႃႈဝႃႈ လုၵ်ႈၶူၺ်ၵဝ်ၼႆႉ ပေႃးဢဝ်ၼႆ လူဝ်ႇႁႂ်ႈမၼ်းၵတ်ႉၵတ်ႉၶႅၼ်ႇၶႅၼ်ႇ မီးၼမ်ႉၵတ်ႉတၢင်းၸၢင်ႈ ႁႂ်ႈၵူႈၸိူဝ်ႉၵူႈပိူင်ၼႆ ၸင်ႇတေဢဝ်ႁႂ်ႈလုၵ်ႈၶူၺ်ၵဝ်ၼႆ။ လုၵ်ႈယိင်းၵေႃႈ သမ်ႉႁၢင်ႈလီ၊ မၼ်းၵေႃႈ ၸင်ႇဝႃႈၸိူင်ႉႁိုဝ် ၼႆ ၵေႃႉဢၼ်ၶႂ်ႈမႃးႁဵတ်းလုၵ်ႈၶူၺ်ၵဝ်ၼၼ်ႉ မၼ်းလူဝ်ႇမေႃၵၢၼ် ၼႆဝႃႈ။ တေလႆႈမေႃသင်ၵေႃႈ ၵၢၼ်ၸိူင်ႉႁိုဝ်ၶႃႈ ပူႇၵႄႇ ၼႆ။ ၽႂ်ၵေႃႈ ဢမ်ႇၶႂ်ႈႁဵတ်းလုၵ်ႈၶူၺ်မၼ်းၼႃႇ မႃးထၢမ် ၵၢၼ်ၸိူင်ႉႁိုဝ်တီႈၶႃႈ ၼႆ။ ၵၢၼ်ၼၼ်ႉ လူဝ်ႇလႆႈမေႃတႄႉတႄႉဝႃႈဝႃႈ ႁႂ်ႈႁဵတ်း 1 ဝၼ်းၼႆႉ ႁႂ်ႈမၼ်းလႆႈၵိၼ်တေႃႇၸူဝ်ႈ ၼႆဝႃႈၼႆ။ ႁဵတ်းလၢႆဝၼ်းၵေႃႈ ႁဵတ်း 1 ဝၼ်း ႁႂ်ႈမၼ်းလႆႈၵိၼ်တေႃႇၸူဝ်ႈၼႆ မၢဝ်ႇၼႂ်းဝၢၼ်ႈၸိူဝ်းၼၼ်ႉၵေႃႈ ၽႂ်ၵေႃႈဢမ်ႇမေႃဝႃႈၼႆၼႃႇ။ ၽႂ်ၵေႃႈဢမ်ႇပဵၼ်လႆႈ တေၵႂႃႇၵႃႉသႅင် 1 ဝၼ်း ႁႂ်ႈၵိၼ်တေႃႇၸူဝ်ႈ ၸွင်ႇတေလႆႈ။ ဢမ်ႇလႆႈ။ ၵႂႃႇႁဵတ်းၼႃး 1 ဝၼ်း ႁႂ်ႈၵိၼ်တေႃႇၸူဝ်ႈ ၸွင်ႇလႆႈ။ ဢမ်ႇလႆႈ။ လုၵ်ႈၸဝ်ႈၼႃးၵေႃႈၵၢၼ်ႉ လုၵ်ႈၵူၼ်းၵႃႉၵေႃႈၵၢၼ်ႉ ၽႂ်ၵေႃႈဢမ်ႇပဵၼ်လႆႈ သမ်ႉၶႂ်ႈလႆႈလုၵ်ႈယိင်း ၶႂ်ႈလႆႈလုၵ်ႈသထေးၼႆယူႇၵေႃႈ သမ်ႉဢမ်ႇလႆႈ။ ၸင်ႇမီးဢၢႆၵေႃႉ ၵဝ်ပဵၼ်လႆႈ ၼႆ မၼ်းၵေႃႈ ၺၢၼ်ႇၶႂ်ႈလီဝႆႉၵေႃႈ မၼ်းၵေႃႈ လၵ်ႉၶေႃးသဵမ်ၵႂႃႇ ဢၼ်ၵေႃႈ ၵႂႃႇၶုတ်းၼမ်ႉမေႃႇ ႁဵတ်းႁူးၼႆၵေႃႈ လႆႈမႃးၼႃႇၼေႃႈ။ ႁဵတ်းဝၼ်းဝႆႉယဝ်ႉလူးၼေႃႈ။ ၸွင်ႇယဝ်ႉဢမ်ႇယဝ်ႉ၊ ၸွင်ႇဢမ်ႇလႆႈၵိၼ်တေႃႇၸူဝ်ႈ။ လူဝ်ႇမီးၺၢၼ်ႇၸိူင်ႉၼၼ်ၵေႃႈလူးၼေႃႈ။ ႁဵတ်းဝၼ်းၵိၼ်တေႃႇၸူဝ်ႈၼႆၼႆၼေႃႈ။ ဢၼ်ၶုၼ်ၽီတေႇဝပုတ်ႉၼႆႉ ထၢမ်ၽြႃးပဵၼ်ၸဝ်ႈၼႆႉ ထၢမ်ဝႃႈႁိုဝ်ၼႆ လူႇတၢၼ်းမဵဝ်းလဵဝ်ၵူၺ်း တဵမ်ထူၼ်ႈၵူႈမဵဝ်း ၼႆဝႃႈၼႆ။ လူႇတၢၼ်းမဵဝ်းလဵဝ်ၵူၺ်း သမ်ႉတဵမ်ထူၼ်ႈၵူႈမဵဝ်းၼႆ ၽြႃးပဵၼ်ၸဝ်ႈ သမ်ႉၶိုၼ်းတွပ်ႇပၼ်ၸိူင်ႉႁိုဝ်ၼေႃႈ။ သေႃး ၸ သပ်ႉပတေႃး ႁေႃးတိ ယေႃး တတေႃးတိ ဢုပသယံ။ ၵေႃႉဢၼ်လူႇတၢၼ်း ၵူႈသမ်ႇသႅၼ်ပိူင်ၼၼ်ႉၼႆ တေလႆႈလူႇတၢၼ်းသင်ၼႆ တေလႆႈလူႇတၢၼ်း ဢုပသယံ ဢၼ်ႁွင်ႉဝႃႈ တီႈယူႇသဝ်း တီႈဢိင်ပိုင်ႈ တီႈၵၢၼ်တီႈၵျွင်း ဝႃႈၼႆ။ တေလႆႈလူႇဝတ်ႉလူႇၵျွင်း ဝႃႈ။ တေလႆႈလူႇတၢၼ်းသင်ၵေႃႈ တေလႆႈလူႇၵျွင်းၼႆ တေလႆႈလူႇဝိႁၢၼ် တေလႆႈလူႇသလွပ်ႈသႃလႃး ၸိူဝ်းၼႆႉၼႃႇ ဢၼ်ပဵၼ်ၼႂ်းၵၢၼ်ၼႂ်းၵျွင်းၼႆႉ။ ပေႃးလူႇတၢၼ်းၸိူင်ႉၼႆၼႆ မိူၼ်တင်းဝႃႈ တဵမ်ထူၼ်ႈၵူႈမဵဝ်းယဝ်ႉ ဝႃႈၼႆ။ ၼႆႉ ၵမ်းၼႆႉ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ၸွင်ႇၶႂ်ႈတဵမ်ထူၼ်ႈ။ ၸိူဝ်းဢမ်ႇတၵ်ႉသဵင်ၼၼ်ႉ ဝႃႈၸိူင်ႉႁိုဝ်၊ ဢမ်ႇၶႂ်ႈတဵမ်ထူၼ်ႈၼႃႇ။ သႂ်ႇဢွၼ်ၵၼ်ဝႃႈၸွမ်း၊ ၶႂ်ႈတဵမ်ထူၼ်ႈၸိုင် ယႃႇပေမိုင် ပွင်ၶိုင်လူႇၵျွင်းတႃႉ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိုင် ပွင်ၶိုင်လူႇၵျွင်းတႃႉ။ ပေႃးႁဝ်းၶႂ်ႈတဵမ်ထူၼ်ႈၼႆ ႁဝ်းတေလႆႈလူႇတၢၼ်းသင်၊ လူႇတၢၼ်းၵျွင်း။ ႁဝ်းလူႇလႆႈတၢင်းလင်ၼႆၵေႃႈ ၶႅၼ်းမီးတီႈဝႃႈ၊ ႁဝ်းဢမ်ႇလူႇလႆႈတၢင်းလင်ၼႆၵေႃႈ ႁဝ်းလူႇၽွင်းမိူဝ်ႈမႃးႁဵတ်းၵၢၼ်ႁဵတ်းၵျွင်းၼႃႇၼႆ ႁဝ်းၵေႃႈၸွႆႈထႅမ်ႁႂ်ႈလူႇတၢၼ်း ပဵင်းၼင်ႇႁဝ်းပွင်ပဵၼ်လႆႈၼၼ်ႉ ၵႃႈဝၵ်ႉမႃးႁႃလႆႈၼၼ်ႉၼႆၵၼ်ၼေႃႈ။ ၵႃႈဝၵ်ႉမႃးႁႃလႆႈၼၼ်ႉ ႁဝ်းပွင်ပဵၼ်လႆႈၵႃႈႁိုဝ် ၸေႇတၼႃႇႁဝ်းမီးၼႆ ႁဝ်းလူႇတၢၼ်းၵျွင်းၼႆႉ မၼ်းပဵၼ်တဵမ်ထူၼ်ႈၵူႈမဵဝ်းဢႃႈ။ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼၼ်။ ႁဝ်းၶိုၼ်းမႃးဝူၼ်ႉတူၺ်း ယွၼ်ႉပိူဝ်ႈသင် မုၼ်ၶမ်းၽြႃးပဵၼ်ၸဝ်ႈ သမ်ႉဝႃႈၸိူင်ႉၼၼ်။ လူႇတၢၼ်းဝိႁၢၼ် လူႇတၢၼ်းဝတ်ႉ လူႇတၢၼ်းၵျွင်းၼႆႉ သမ်ႉဝႃႈတဵမ်ထူၼ်ႈၵူႈမဵဝ်းၼႆ မိူၼ်ၼင်ႇဝႃႈ ဢွင်ႈတီႈၵျွင်းပိတၵၢတ်ႈတႆးႁဝ်း တီႈလဵဝ်ၼႆႉ တီႈဝဵင်းတွင်ႇၵျီးၼႆႉ သင်ၸိူဝ်ႉဝႃႈ မၼ်းဢမ်ႇၸႂ်ႈတီႈၵျွင်း ပေႃးၼႆၸိုင် သမ်ႉပဵၼ်ဝၢင်းမၢၵ်ႇၼင်ၼႆ ၸွင်ႇပိူၼ်ႈတေမႃးလူႇမႃးတၢၼ်း မႃး။ သင်ဝႃႈ မၼ်းပဵၼ်ဢွင်ႈတီႈပိူၼ်ႈၽုၺ်ႇဝႆႉ ၵႃႇရႃႇဢူဝ်ႇၶေႇ ပေႃးၼႆ ၸွင်ႇပိူၼ်ႈတေမႃးလူႇမႃးတၢၼ်း၊ ပိူၼ်ႈမႃးလူႇမႃးတၢၼ်း။ သင်ဝႃႈ ပဵၼ်ဝႆႉယုင်ႇၸၢတ်ႈယုင်ႇသႅင် ပေႃးၼႆ ၸွင်ႇပိူၼ်ႈတေမႃးလူႇမႃးတၢၼ်း၊ မႃးလူႇ။ ပိူၼ်ႈတေမႃးတူၺ်းၸၢတ်ႈတူၺ်းသႅင်ႁေ သိုဝ်ႉၵိၼ်ႁေ ၵိၼ်ၵျေႃႇၵၼ်ႁေ ႁဵတ်းၼႆ ပဵၼ်ဢွင်ႈတီႈ တႃႇတေပဵၼ်ဢၵုသူဝ်ႇၵူၺ်းဝႃႈ။ ယၢမ်းလဵဝ် မႃးပဵၼ်ဝႆႉဢွင်ႈတီႈလိၼ်ၵျွင်းႁေ သြႃႇၸဝ်ႈလူင်ႁဝ်း ဝိပသ်သၼသမႃး တႄႇတင်ႈဝႆႉ ဝတ်ႉပိတၵၢတ်ႈတႆးၼႆႉ မႃးႁဵတ်းၵျွင်းတႆးဝႆႉၵေႃႈမႆႈ ဢိင်ပိုင်ႈလူၺ်ႈ မီးၵျွင်းမႃး မီးတီႈယူႇတီႈသဝ်းမႃး ဢၼ်ႁွင်ႉဝႃႈ ဢုပသယမ်ႇၼၼ်ႉႁေၼႆႉ ပဵၼ်မႃးဝတ်ႉပိတၵၢတ်ႈတႆး ၵျွင်းတႆး ပေႃးၼႆၸိုင် ယဝ်ႉ ပိူၼ်ႈမႃးဢွၼ်ၵၼ်မႃးလူႇတၢၼ်းဝတ်ႉ မီးဝတ်ႉဢေႃႈ ၵေႃႈမႆႈ သင်ႇၶႃႇၸဝ်ႈၼႆႉ ၸင်ႇလႆႈမႃးဢိင်ပိုင်ႈဝတ်ႉၼႆႉႁိုဝ်။ ပေႃးသင်ႇၶႃႇၸဝ်ႈၶဝ် လႆႈမႃးဢိင်ပိုင်ႈတီႈဝတ်ႉၼႆႉၼႆၵေႃႈ လူမ်းၵေႃႈဢမ်ႇထွင်ႇ လႅတ်ႇၵေႃႈဢမ်ႇမႆႈ ၼွၼ်းၵေႃႈလႆႈၼွၼ်းၶႅမ်ႉၶႅမ်ႉလႅပ်ႈလႅပ်ႈ လႆႈႁဵၼ်းၵၢၼ်ပရိယတ်ႉပတိပတ်ႉၼႆ ၵၢၼ်ဢၼ်ပဵၼ်ၺၢၼ်ႇတြႃး ထႅမ်သၢင်ႈပႃႇရမီႇၼႆၵေႃႈ ၶဝ်ၸဝ်ႈမႃးယူႇၼိူဝ်ၼႆႉ ႁဵတ်းထႅမ်သၢင်ႈၼႆၵေႃႈ ၸိူဝ်းပဵၼ်ၸဝ်ႈတႃႇၼၵျွင်းၼႆႉၼႆၵေႃႈ မၼ်းၵေႃႈတဵမ်ထူၼ်ႈၸွမ်းၵၼ်ဝႃႈၼႆ။ တႄႇဝႃႈ လူႇတၢၼ်းၵျွင်းၼႆႉ မၼ်းမိူၼ်တင်းလူႇတၢၼ်း ၵူႈသမ်ႇသႅၼ်းပိူင်။ လိူဝ်သေၼႆႉဢမ်ႇၵႃး ပေႃးဝႃႈမီးၵျွင်းဢေႃႈၼႆ ဢိင်ပိုင်ႈၵျွင်းႁေ မၢင်မဵဝ်း မၢင်မဵဝ်း ႁဝ်းဢမ်ႇတွၼ်ႉၶုၵ်းၸႂ်လႆႈၵေႃႈ ပိူၼ်ႈမႃးလူႇတီႈၵျွင်းၼႆႉၼႆ ၶူဝ်းၵၢၼ်ႇၶူဝ်းၵျွင်း ၸွင်ႇပေႃးဢမ်ႇလူၼ်ႉလူၼ်ႉလိူဝ်လိူဝ်ႁိုဝ်။ တဵမ်ထူၼ်ႈၵူႈမဵဝ်းႁေ သမ်ႉပေႃးလူၼ်ႉလိူဝ်ဢမ်ႇၸႂ်ႈႁႃႉ။ မိူၼ်ၼင်ႇမၢင်ၸိူဝ်း ႁဝ်းဢမ်ႇယၢမ်ႈလူႇတၢၼ်းမႅၵ်ႉၼႆၵေႃႈ ပိူၼ်ႈမႃးလူႇတၢၼ်းမႅၵ်ႉၼႆႉ ၼႆႉဢိင်ပိုင်ႈႁၢင်ႈႁေပဵၼ်မႃးၼႆႉ ဢိင်ပိုင်ႈၵျွင်းႁေပဵၼ်မႃး။ ယဝ်ႉ ႁဝ်းဢမ်ႇယၢမ်ႈလူႇဢီႈယႃ ယႃႈဢၢႆႁၢႆၼႆၵေႃႈ ပိူၼ်ႈမႃးလူႇတၢၼ်းၼႆႉ ဢိင်ပိုင်ႈၵျွင်းႁေပဵၼ်မႃး။ ၵမ်းၼႆႉ ၽႃႈၵွပ်ႇ ၽႃႈသိူဝ်ႇ ၵမ်းၼႆႉ မၢၵ်ႇၾႆးသႅင် ထၢတ်ႈဢွမ်ထၢတ်ႈ ၸႃႇသၢၼ်ႇ ၵိူဝ်ဝၢၼ် ၼမ်ႉထၢၼ်ၼႆႉ ပိူၼ်ႈမႃးလူႇပဵၼ်ၵူႈၸိူဝ်ႉၵူႈမဵဝ်းၼႆႉ ဢိင်ပိုင်ႈႁၢင်ႈႁေပိူၼ်ႈမႃးလူႇၼႆႉ ဢိင်ပိုင်ႈသင်ႁေၵေႃႈ ဢိင်ပိုင်ႈၵျွင်းႁေပိူၼ်ႈမႃးလူႇတၢၼ်းၼႆႉ ၸင်ႇဝႃႈ ၽြႃးပဵၼ်ၸဝ်ႈႁေႃးဝႃႈ လူႇတၢၼ်းၵျွင်းၼႆႉ မိူၼ်တင်းဝႃႈ လူႇတၢၼ်းၵူႈသၢမ်သႅၼ်ပိူင်ၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉ ပေႃးႁဝ်းၶႂ်ႈတဵမ်ထူၼ်ႈၼႆ ႁဝ်းတေလႆႈလူႇတၢၼ်းသင်။ လူႇတၢၼ်းၵျွင်း လူႇတၢၼ်းဝတ်ႉၼႆႉ ပေႃးၼႆၸိုင်ၼႆႉ မိူၼ်တင်းဝႃႈ တဵမ်ထူၼ်ႈၵူႈမဵဝ်းယဝ်ႉၼႆ ၶေႃႈထၢမ် ၶုၼ်ၽီတေႇဝပုတ်ႉၼႆႉ ထၢမ်ၵႂႃႇႁႃႈၶေႃႈၼႆ လၢႆၶေႃႈ။ ၸွင်ႇတွင်းဢဝ်ႁိုဝ်။ ပေႃးၶႂ်ႈမီးႁႅင်း တေလႆႈလူႇတၢၼ်းသင်။ ပေႃးၶႂ်ႈႁၢင်ႈလီ တေလႆႈလူႇတၢၼ်းသင်။ ပေႃးၶႂ်ႈသိူဝ်းၸႂ် တေလႆႈလူႇတၢၼ်းသင်။ လူႇတၢၼ်းၼႃႇၶႃႈ။ လူႇတၢၼ်းလူတ်ႉ လူႇတၢၼ်းၵႃး လူႇတၢၼ်းၶိူင်ႈၶီႇ ၸိူဝ်းၼႆႉၼေႃႈ။ ပေႃးၶႂ်ႈတႃလႅင်း တေလႆႈလူႇတၢၼ်းသင်။ လူႇတၢၼ်းၾႆး။ ပေႃးၶႂ်ႈတဵမ်ထူၼ်ႈၵူႈသၢမ်သႅၼ်ပိူင် တေလႆႈလူႇတၢၼ်းသင်။ လူႇတၢၼ်းဝတ်ႉ လူႇတၢၼ်းၵျွင်းၼႆ မိူဝ်ႈၼႆႉ ဢၼ်ႁဝ်းလႆႈႁဵတ်းမႃးၼႆ ႁဝ်းလူဝ်ႇပွင်ႇၸႂ်ၵမ်းၼႆႉ။ ၶုၼ်ၽီတေႇဝပုတ်ႉတႄႉၵေႃႈ ထၢမ်ၵႂႃႇႁႃႈၶေႃႈၼႆၵေႃႈ တဵမ်ထူၼ်ႈၵႂႃႇယဝ်ႉ။ ၵမ်းၼႆႉ ၽြႃးပဵၼ်ၸဝ်ႈသမ်ႉဝႃႈ ၵဝ်တေပၼ်တႃႇသဵတ်ႈမၼ်းဢိတ်းၼိုင်ႈ ၼႆဝႃႈၼႄႇ။ ၽြႃးပဵၼ်ၸဝ်ႈပၼ်တႃႇသဵတ်ႈထႅင်ႈၵႂႃႇၼႃႇ ၶုၼ်ၽီၼႆႉ။ မႂ်းဢမ်ႇထၢမ်ၼႆၵေႃႈ ၵဝ်တေပၼ်တႃႇသဵတ်ႈမႂ်းၼႆ။ ၶုၼ်ၽီဢိူၺ်း ၶႂ်ႈလူႇတၢၼ်းၼိပ်ႉပၢၼ်ႇၵေႃႈလႆႈဢေႃႈ ၼႆဝႃႈၼႄႇ။ ၶႂ်ႈလူႇတၢၼ်းသင်ၵေႃႈ ၼႆႉတႄႉ တၵႃႇတွင်ႇၵျီး ဢမ်ႇတၢပ်ႈထွမ်ႇၵေႃႈလႆႈယူႇၼေႃႈ။ ႁႃႉ ၽွင်းယၢမ်းႁဝ်း ပေႃးတေတဵမ်ဢဝ်လႄႈ တေဝႃႈႁိုဝ် ၸႃႇသဵၼ်ႈတေဢဝ်ဝႃႈ မိူဝ်ႈၼင်ႈတြႃး ၸွင်ႇၼင်ႈဢဝ်ၸႃႇသဵၼ်ႈ။ ၼႃႇလီႇတွႆႇ တိူင်ႇ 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 ၼၼ်ႉ ဢမ်ႇတၼ်းတဵမ် ၶဝ်ႁူဝ်ႁွမ်မိုဝ်းႁေဝႆႈယဝ်ႉ။ ဢႃႇ ယႃႇဝႃႈ ၵူၼ်းပီႈၼွင်ႉတွင်ႇၵျီး ယေႃးၵီႇယေႃးၵႃႇတွင်ႇၵျီး ၸိူဝ်းၼႆႉ ဢဝ်ၸႃႇသဵၼ်ႈၼႃႇ ႁဝ်းဝႃႈၼႆၵႃႈ။ ၼႆႉ ၽြႃးပဵၼ်ၸဝ်ႈ တေပၼ်ၸႃႇသဵၼ်ႈ တီႈၶုၼ်ၽီဝႃႈ။ ၼႆႉ ႁဝ်းယေႃးၵီႇတွင်ႇၵျီး ဢမ်ႇၶႂ်ႈလႆႈၸႃႇသဵၼ်ႈၼႃႇ ၼႆၵေႃႈ ႁဝ်းၵေႃႈဢမ်ႇႁေႃး လူဝ်ႇၵၼ်ႇတေႃးလူပ်းဢေႃႈၵေႃႈယဝ်ႉယူႇ။ ၸွင်ႇတေဢဝ်ၸႃႇသဵၼ်ႈမၼ်း ၸိူဝ်းၽၢႆႇလင် ဢမ်ႇပေႃးတၵ်ႉသဵင်ၼႃႇ ၸွင်ႇတေဢဝ်။ ပေႃးဢဝ်ၵေႃႈ ႁဝ်းတေလၢတ်ႈႁႂ်ႈဢဝ် ပေႃးၼႆၵွၼ်ႇၼေႃႈ။ ၵူဝ်ထုၵ်ႇၼီႈဝႆႉၼေႃႈ။ ပေႃးၶႂ်ႈလူႇတၢၼ်းၼိပ်ႉပၢၼ်ႇၵေႃႈလႆႈၼႆ ၽြႃးပဵၼ်ၸဝ်ႈဝႃႈၸိူင်ႉႁိုဝ် ဢမတၼ်ႇတတေႃး ႁေႃးတိ သေႃး ႁေႃးတိ ယေႃး ထမ်ႇမႃႇၼုသႃႇသတိတိ ၼႆ။ ၶုၼ်ၽီတေႇဝပုတ်ႉဢိူၺ်း ပေႃးဝႃႈၶႂ်ႈလူႇတၢၼ်းၼိပ်ႉပၢၼ်ႇ ပေႃးဝႃႈၼႆၸိုင် တေလႆႈလူႇတၢၼ်းသင်ၼႆ ႁဵတ်းၵၢၼ်တြႃးၼႆႉ မိူၼ်တင်းဝႃႈလူႇတၢၼ်းၼိပ်ႉပၢၼ်ႇဝႃႈၼေႃႈ။ လူႇၼိပ်ႉပၢၼ်ႇၸိုင်ၼႆ ၼႆႉပဵၼ်ပပ်ႉၼႆ လူႇပပ်ႉလိၵ်ႈပပ်ႉလၢႆးၵေႃႈ မိူၼ်တင်းလူႇတၢၼ်းၼိပ်ႉပၢၼ်ႇၼေႃႈ။ လူႇပပ်ႉတြႃးၸိူဝ်းၼႆႉၼေႃႈ။ သင်ႇၶႃႇၸဝ်ႈၶဝ် ႁဵၼ်းလိၵ်ႈႁဵၼ်းထမ်းၸိူဝ်းၼႆႉ ဢဝ်ပပ်ႉတြႃးၸိူဝ်းၼႆႉ လူႇတၢၼ်းပၼ် သင်ႇၶႃႇၸဝ်ႈၶဝ်လႄႈသင် လူႇတၢၼ်းပၼ် ၸိူဝ်းပဵၼ်သႁၢႆဢူၺ်းၵေႃႉႁဝ်းၸိူဝ်းၼၼ်ႉ ႁဝ်းဢဝ်လူႇတၢၼ်းပပ်ႉတြႃး ဢၼ်ၶႅမ်ႉၶႅမ်ႉလႅပ်ႈလႅပ်ႈၸိူဝ်းၼၼ်ႉ ႁဝ်းဢဝ်လူႇတၢၼ်းပၼ်ၼႆ မိူၼ်တင်းဝႃႈလႆႈလူႇၼိပ်ႉပၢၼ်ႇဝႃႈၼႆၼေႃႈ။ လူႇပပ်ႉထမ်းၼႆၵေႃႈ မိူၼ်တင်းလႆႈလူႇၼိပ်ႉပၢၼ်ႇ၊ လူႇပိတၵတ်ႈသၢမ်ၵွင်ၸိူဝ်းၼႆႉ မိူၼ်ၼင်ႇဝႃႈလႆႈလူႇတၢၼ်းၼိပ်ႉပၢၼ်ႇဝႃႈၼႆ။ လူႇပပ်ႉထမ်းၸိုင် ၶႃႈၼႃႇ သမ်ႉ လူႇၼိပ်ႉပၢၼ်ႇၸိုင် ပပ်ႉထမ်းယိုင် ႁေႃးဢႃႉ ၼႆႉ မိူၼ်ၼင်ႇၸဝ်ႈႁဝ်းႁေႃးတြႃးၼႆႉၵေႃႈ မိူၼ်တင်းဝႃႈလူႇၼိပ်ႉပၢၼ်ႇဝႃႈၼႆၼေႃႈ။ ၸဝ်ႈႁဝ်းႁေႃးတြႃးၼႆႉ မိူၼ်တင်းဝႃႈလူႇတၢၼ်းသင် လူႇၼိပ်ႉပၢၼ်ႇ။ တႄႇဝႃႈ ၸဝ်ႈႁဝ်းၼႆႉပဵၼ်ၵူၼ်းလူႇၼိပ်ႉပၢၼ်ႇၼေႃႈ တီႈလဵဝ်ၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ၸဝ်ႈႁေႃးတြႃးၼႆႉ ၵႂႃႇၵူႈတီႈၵူႈတၢင်းၼႆႉ ၸဝ်ႈၼင်ႇၶပ်ႉမၢႆၸဝ်ႈႁဝ်း ၶပ်ႉဝႆႉယူႇတင်းပီၼၼ်ႉၼႆႉ ယိူင်းဢၢၼ်းၸဝ်ႈၼႆႉ ပဵၼ်ပုၼ်ႈတႃႇသင်ၼႆ ပုၼ်ႈတႃႇလူႇၼိပ်ႉပၢၼ်ႇပၼ် တၵႃႇပီႈၼွင်ႉ သႃႇဝၵႁဝ်း ပီႈၼွင်ႉတႆးႁဝ်း တင်းမူတ်းတင်းသဵင်ႈ ႁႂ်ႈလႆႈပွင်ႇၸႅင်ႈလႅင်းၸႂ်တြႃးၼႆႉ ယိူင်းဢၢၼ်းဢၼ်ၼႆႉႁေ ၸဝ်ႈႁေႃးတြႃးၵႂႃႇၵူႈတီႈၵူႈမိူင်းႁေလႄႈ ဢဝ်တြႃးႁေလႄႈ လူႇတၢၼ်းၼႆႉ မၼ်းပွင်ႇႁၢင်ႈၼႆ လူႇတၢၼ်းၼိပ်ႉပၢၼ်ႇဝႃႈၼႆ။ လူႇတၢၼ်းသင်ၵေႃႈ ဢၼ်ၼႆႉ ၽွၼ်းလီမၼ်းယႂ်ႇသေပိူၼ်ႈယဝ်ႉၼႆ ႁဝ်းလူဝ်ႇပွင်ႇၸႂ်။ သပ်ႉပတႃႇၼံ ထမ်ႇမတႃႇၼံ ၸိၼႃႇတိၼႆ လူႇတၢၼ်းတြႃးၼႆႉ ၽွၼ်းလီမၼ်းယႂ်ႇသေပိူၼ်ႈ မၼ်းပေႉပိူၼ်ႈသဵင်ႈသဵင်ႈယဝ်ႉၼႆ။ တႄႇဝႃႈ ၸဝ်ႈႁေႃးတြႃးႁေ ၵႂႃႇတၢင်းမိူဝ်းတၢင်းႁေၼႆႉ မိူဝ်ႈၽုၵ်ႈၼႆႉၵေႃႈ ၸဝ်ႈတေၶိုၼ်း ပွၵ်ႈမိူဝ်းထိုင်တၢင်ႉယၢၼ်းၼႆႉၼႃႇ ဢၢၼ်းထိုင်တၢင်ႉယၢၼ်းၼႃႇ မိူဝ်ႈၽုၵ်ႈၼႆႉ ဝႃႈၶၢဝ်းယၢမ်းႁဝ်းၵေႃႈ ႁဝ်းၵေႃႈ လႅၵ်ႈလၢႆႈဢိတ်း မိူဝ်ႈၸဝ်ႉဝႃႈ တေလူႇ 9 မူင်းၼႆၵေႃႈ ဢမ်ႇပဵၼ်ၼေႃႈ။ တေလူႇတၢၼ်းၵၢင်ၼႂ်ၸဝ်ႉၸဝ်ႉ 8 မူင်းၵေႃႈ တေလူႇဢဝ်။ ၸိူဝ်းပီႈၼွင်ႉၼႂ်းဝဵင်းၶဝ်ၵေႃႈ တေမႃးယၢတ်ႇၼမ်ႉလူႇတၢၼ်းၸွမ်းၼႆၵေႃႈ 8 မူင်းၼႆ ႁႂ်ႈလႆႈၶိုၼ်းၽႅဝ်မႃးႁေၼေႃႈ။ ၸဝ်ႈၵေႃႈ သမ်ႉတေလႆႈလူင်းၵႂႃႇတီႈၶူင်ႇႁိူဝ်းမိၼ် ၵႂႃႇလူင်းတီႈႁၢႆးႁူဝ်ႉ ၶိုၼ်းပူၼ်ႉမိူဝ်းတၢင်ႉယၢၼ်းၼႃႇ။ ၸဝ်ႈၵေႃႈ ႁေႃးတြႃးႁေ ၽႅဝ်မိူဝ်းတၢင်ႉယၢၼ်းပွၵ်ႈၼိုင်ႈ ၵမ်းၼႆႉ မီးတၵႃႇၵွင်ႉ ၸဝ်ႈၵေႃႈ ၵႂႃႇဝႆႈၽြႃးတီႈၼႂ်းၽြႃးလူင်ႁေ တၵႃႇၵွင်ႉဢဝ်မႃးႁၼ်ၸဝ်ႈႁဝ်း ၸဝ်ႈႁဝ်းပဵၼ်ၸဝ်ႈသုၶမိင်ႇၸႃႉၼႆၼႆ ၶဝ်ႁွင်ႉဝႃႈ ၸဝ်ႈသုၶမိင်ႇဝႃႈၼေႃႈ။ ၸဝ်ႈသုၶမ်းၼႆၵႃႈ ၸဝ်ႈသုၶမ်း ၸဝ်ႈသုၶမိင်ႇ ပဵၼ်ၸဝ်ႈလဵဝ်ၵၼ်ၼေႃႈ။ ၸႂ်ႈ ပေႃႈဢွၵ်ႇ ယူႇလီဝႃႈ ယူႇလီယူႇၼႆ မၼ်းၵေႃႈလွမ်တူၺ်းၸဝ်ႈႁဝ်း ၸဝ်ႈႁဝ်းၼႆႉ တူၺ်းတေႃႈလဵဝ် ႁၢင်ႈမႂ်ႇလၢတ်ႈငၢတ်ႈဝႆႉလႃႈ ၼႆဝႃႈၼႃႇ။ မႂ်ႇလၢတ်ႈငၢတ်ႈဝႃႈ တီႈၸဝ်ႈႁဝ်းၼႃႇ။ ၸိူင်ႉၼင်ႇပေႃႈဢွၵ်ႇႁၼ်ႁဝ်းၼၼ်ႉ လႆႈပဵၼ်တႃပေႃႈဢွၵ်ႇၵႂႃႇ ႁဝ်းဝႃႈၼႆ တီႈၼႃႇၵေႃႈမႆႈ ၸဝ်ႈႁေႃးတြႃးၼႆႁႃႉ တီႈလဵဝ်ၼႆ ၸႂ်ႈ ပေႃႈဢွၵ်ႇၼႆ ဢေႃႈ ႁေႃးတြႃးၼႆ ငိၼ်းသဵဝ်ႈ ငိၼ်းၶၢဝ် ၼႆၼႃႇ ၶၢဝ်ငဝ်းၸဝ်ႈႁဝ်းၼႆႉတႄႉ ႁၢင်ႈႁွမ်တူႇဝႆႉလူး ဝႃႈၸိူင်ႉၼႆဝႃႈၼေႃႈ။ တၵႃႇႁဝ်းၵေႃႈ ဢမ်ႇၸၢင်ႈဝႃႈၵေႃႈ မၼ်းၵေႃႈဝႃႈၵေႃႈမႆႈ ၸဝ်ႈၵေႃႈ ႁဵတ်းၼၼ်ၵေႃႈ ပဵင်းၼင်ႇႁဝ်းမေႃမႃး ႁဝ်းလူႇတၢၼ်းတြႃးၼႆႉ မၼ်းမျၢတ်ႈႁေပိူၼ်ႈၼႃႇ ပေႃႈဢွၵ်ႇဝႃႈၼႆ ၵေႃႈမႆႈ ငိၼ်းယူႇဝႃႈ ႁၢင်ႈႁွမ်တူႇဝႆႉ ဝႃႈၸိူင်ႉၼႆ။ မၼ်းဝႃႈ တီႈတႄႉမၼ်းလူဝ်ႇပဵၼ်မႂ်ႇသဵင်ႁဵင်ၸႃႉ ၵႂၢမ်းႁဝ်းၼႆႉ မႂ်ႇသဵင်ႁဵင် ႁွမ်ႁူၺ်းႁူၺ်း ဝႃႈၼႆႁိုဝ်။ ပေႃးဝႃႈမဵၼ်ၼႆ လူဝ်ႇဝႃႈတူႇၼေႃႈ။ မၼ်းသမ်ႉဝႃႈ မႂ်ႇလၢင်ႇငၢတ်ႈၼႆ လူဝ်ႇပဵၼ်ၵိုဝ်ႇလၢင်ႇငၢတ်ႈဢႃႈၼေႃႈ။ မၼ်းသမ်ႉ ၵႂၢမ်းမၼ်းၵေႃႈ လၢၵ်ႇလၢႆးဝႆႉ တၵႃႇၵေႃႉၼႆႉ။ ႁႂ်ႈမၼ်းၵေႃႈဝႃႈၸိူင်ႉၼၼ်တီႈၸဝ်ႈ ၸဝ်ႈၵေႃႈ ၶိုၼ်းဝူၼ်ႉတူၺ်းၵေႃႈ ၵေႃႈမၼ်းသမ်ႉတေဝႃႈႁၢင်ႈထႅင်ႈၼေႃႈၼႆ ပႂ်ႉတူၺ်းၵေႃႈ မၼ်းသမ်ႉဝႃႈ တီႈလဵဝ် ၸဝ်ႈၵေႃႈ ႁေႃးတြႃးၵူႈမိူင်းမိူင်းႁေ ၶိုၼ်းၽႅဝ်မႃးမိူင်းတၢင်ႉယၢၼ်းၶႃႈၼေႃႈၼႆ ၸႂ်ႈ ပေႃးၼႆ ၸဝ်ႈၼႆႉပဵၼ်ႁေႃးတြႃးႁေမႃးလူး ဝႃႈၸိူင်ႉၼႆဝႃႈၼေႃႈ။ ၸဝ်ႈႁဝ်းၵေႃႈ ၶိုၼ်းတွပ်ႇပၼ်မၼ်း ႁဝ်းၵေႃႈပဵၼ်ၵူၼ်းတၢင်ႉယၢၼ်းၼင်ႇၵၼ် ႁဝ်းၵေႃႈတွပ်ႇၵၼ်ဝႃႈ ပေႃႈဢွၵ်ႇၼႆ ပေႃႈဢွၵ်ႇဝႃႈ တီႈႁဝ်းႁေႃးတြႃးႁေမႃးၼၼ်ႉၵေႃႈ ပေႃးလႆႈလၢၼ်သၢဝ် ပေႃႈဢွၵ်ႇၶႅၼ်းမီးတီႈဝႃႈ ႁဝ်းဝႃႈၼႆ တီႈမၼ်းၼႃႇၼႃႇ။ မၼ်းဝႃႈ ပွင်ႇႁၢင်ႈႁေႃးတြႃးႁေမႃး မၼ်းဝႃႈ ႁေႃးတြႃးႁႃမေး ဝႃႈမၼ်းၼေႃႈ။ ၼႆႉၼႆႉ ပဵၼ်ၵႂၢမ်းတေႃႇၵႂၢမ်းတွပ်ႇၵၼ်ၵူၺ်းၼႃႇၼေႃႈ။ ႁဝ်းၵေႃႈ လႃႈလီႈဝႃႈဝီႈတီႈမၼ်းၵူၺ်းၵေႃႈလႆႈ။ မၼ်းၵေႃႈဝႃႈတီႈႁဝ်းၵေႃႈဝႃႈတီႈမၼ်းႁေ မၼ်းၵေႃႈဢမ်ႇၶႂ်ႈၶၢမ်ႇ ပေႃးဝႃႈပိူၼ်ႈတေတိူဝ်ႉလၢၼ်သၢဝ်မၼ်း မၼ်းၵေႃႈၸႂ်လမ်ငၢႆႈၼႃႇ။ ၶီႈမၼ်းၵေႃႈသုၵ်ႉလုၵ်ႉသွင်ႇပၢႆႈၵမ်းလဵဝ် မၼ်းတေဝႃႈထဵင်ပေႉလႄႈ ၸဝ်ႈသုၶမ်းၼႆႉ တေဝႃႈၼႆယဝ်ႉၼေႃႈ။ ၼႆႉလူႇၼိၵ်ႈပၢၼ်ႇၸိုင်ဝႃႈ ပပ်ႉထမ်းၸိုင်ဝႃႈၼေႃႈ ႁေႃးၶိုင်ထွမ်ႇၵျၢင်ႉတႃႉဝႃႈ။ ဢၼ်ႁေႃးၼႆႉၵေႃႈ မိူၼ်တင်းဝႃႈ လူႇတၢၼ်းၼိၵ်ႈပၢၼ်ႇဝႃႈၼႆၼေႃႈ။ တႄႉမႄႈထွမ်ႇၼႆဝႃႈၼႆႉ တၵႃႇၶဝ်မႃးထွမ်ႇတြႃးၼႆႉၵေႃႈ မိူၼ်တင်းဝႃႈ လူႇတၢၼ်းၼိၵ်ႈပၢၼ်ႇဝႃႈၼႆၼေႃႈ။ ႁဝ်းမႃးထွမ်ႇတြႃးၼႆႉၵေႃႈ မိူၼ်တင်းဝႃႈ လႆႈလူႇတၢၼ်းၼိၵ်ႈပၢၼ်ႇယဝ်ႉ။ သမ်ႉၵျၢင်ႉၵမ်ဝႃႈ ဢၼ်ႁဝ်းမႃးၵျၢင်ႉၵမ် ဝိပသ်သၼႃႇၵမ်ႇမထၢၼ်းတြႃး 10 ဝၼ်းၼႆႉၵေႃႈ ဢဝ်ယုၵ်ႉၼၢမ်ႇတူဝ်တြႃးႁဝ်းၼႆႉ လူႇပၼ်ၽြႃးၼႆႉ သမ်ႉဢဝ်ၺၢၼ်ႇဝိပသ်သၼႃႇ ႁႂ်ႈယႅၵ်ႉတူၺ်း ၶၼ်ႇထႃႇပဵၼ်ပဵၼ်လူႉလူႉ သၢၼ်ႈၽိၼ်းၽိၼ်းၽွၼ်းၽွၼ်း မွၼ်းယႅပ်ႉယႅပ်ႉယႅပ်ႉ တူၺ်းၶၼ်ႇတီႇႁေ တူၺ်းတြႃးႁေ လူႇတၢၼ်းပၼ်ၽြႃးပဵၼ်ၸဝ်ႈၼႆႉၼႆၵေႃႈ ၼႆႉၵေႃႈ မိူၼ်တင်းဝႃႈ လႆႈလူႇတၢၼ်းၼိၵ်ႈပၢၼ်ႇယဝ်ႉၼႆ ၽြႃးပဵၼ်ၸဝ်ႈႁေႃးပၼ်ၸိူင်ႉၼႆ ၸင်ႇဝႃႈ တမႃႇၼုသႃႇသတိတိ ဢၼ်ဝႃႈၼၼ်ႉၼႆ။ ဢွၼ်ၵၼ်ဝႃႈၸွမ်း လူႇၼိၵ်ႈပၢၼ်ႇၸိုင် ပပ်ႉထမ်းယိုင် ႁေႃးၶိုင်ထွမ်ႇၵျၢင်ႉတႃႉ။ လူႇၼိၵ်ႈပၢၼ်ႇၸိုင် ပပ်ႉထမ်းယိုင် ႁေႃးၶိုင်ထွမ်ႇၵျၢင်ႉတႃႉ။ ၶႂ်ႈမီးႁႅင်းၸိုင် ယႃႇပေမိုင် ပွင်ၶိုင်လူႇၶဝ်ႈတႃႉ။ ၶႂ်ႈႁၢင်ႈလီၸိုင် ယႃႇပေမိုင် ပွင်ၶိုင်လူႇၶူဝ်းတႃႉ။ ၶႂ်ႈသိူဝ်းၸႂ်ၸိုင် ယႃႇပေမိုင် ပွင်ၶိုင်လူႇၵႃးတႃႉ။ ၶႂ်ႈတႃလႅင်းၸိုင် ယႃႇပေမိုင် ပွင်ၶိုင်လူႇၽႆးတႃႉ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိုင် ပွင်ၶိုင်လူႇၵျွင်းတႃႉ။ လူႇၼိၵ်ႈပၢၼ်ႇၸိုင် ပပ်ႉထမ်းယိုင် ႁေႃးၶိုင်ထွမ်ႇၵျၢင်ႉတႃႉ။ မိူဝ်ႈၼႆႉ တေလႆႈႁဵတ်းႁိုဝ် လူႇၸိူင်ႉႁိုဝ် ဢၼ်ဝႃႈၼၼ်ႉၼႆႉ ယၢမ်းလဵဝ် တၵႃႇၶဝ် ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈၼႆႉၵေႃႈ ဢွၼ်ၵၼ် ပွင်ႇၸႅင်ႈလႅင်းၸႂ် သိုဝ်ႈၽႂ်တၼ်းမၼ်းႁေ ဢိင်ပိုင်ႈမုၼ်ငဝ်း ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ဢၼ်ၸဝ်ႈၵဝ်ႇလႆႈႁဵတ်းသၢင်ႈႁၢင်ႈပွင်မၼ်းၼႆႉသေလႄႈ လႆႈဢွၼ်ၵႂႃႇယၢဝ်းယၢတ်ႇ ၽၢတ်ႇမူၼ်ႉပူၼ်ႉလွတ်ႈ ၽေးၸႃႇတိ ၸရႃႇ ပျႃႇတိ မရၼ ၵႂႃႇဝၼ်းတႃႇမိူဝ်းၼႃႈသေလႄႈ တင်ႈတႄႇဝၼ်းမိူဝ်ႈၼႆႉၵႂႃႇမိူဝ်းၼႃႈ ႁဵတ်းသင်ၵေႃႈသင် တေႃႇၵေႃႇသင်ၵေႃႈ မၼ်ႈသၢင်ႈတၢၼ်း ႁႂ်ႈယိုၼ်ႈၶိုၼ်ႈ ႁႂ်ႈလႆႈၸိုၼ်ႈၵူႈမႂ်ႇ ႁႂ်ႈလႆႈသႂ်ႇၵူႈၵၢၼ် ႁႂ်ႈယူႇလီမီးငိုၼ်း ႁႂ်ႈဢႃႇယုယၢဝ်းယိုၼ်း ႁႂ်ႈႁူႉၸၵ်းႁူပ်ႉလႆႈထမ်း တိုၼ်းၵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈ ၵမ်းၼႆႉ ႁဝ်းၶႃႈၵူႈၵေႃႉၵိင်ႇၵူၼ်း ဢွၼ်ၵၼ်ယွၼ်းၽႄႇၵုသူဝ်ႇ ၸွမ်းၼင်ႇဢၼ်သြႃႇသမႃးၸဝ်ႈၵျေးၸူးႁဝ်းၶႃႈ ဢွၼ်ႁဝ်းၶႃႈဝႃႈၼၼ်ႉ ၵူႈၶိင်းၵူႈၼၢႆး ၵူႈၵေႃႉၵိင်ႇၵူၼ်းသေၵမ်းၶႃႈ။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်လႆႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်လႆႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်လႆႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းဢူင်တူၵ်းဢၢႆ ၽီဢိမ်ဢမ်ႇလႆႈ ၵူၼ်းဢိမ်ဢမ်ႇလႆႈ သတ်ႉတဝႃႇဢိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈဢွတ်ႇလီဢွတ်ႇၶျၢမ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢွၼ်ၵၼ်ၵၼ်ႇတေႃး တူၼ်ၶမ်းၸဝ်ႈၶူးဝႃး ၵူမ်ႈၵွမ်ႈၼွမ်းတမ်ႇ ဢဝ်ငွၵ်းသွၵ်ႇႁဝ်း တဝ်ႉၼိူဝ်ႁူဝ်ၶဝ်ႇသၼ်ၶႃႁဝ်း ၵူမ်ႈၸိူင်ႉၼင်ႇၵူၼ်းၽၢႆႇၼႃႈၼႆႉ ဢဝ်ငွၵ်းသွၵ်ႇတဝ်ႉၼိူဝ်ႁူဝ်ၶဝ်ႇသၼ်ၶႃဝႃႈ တူၼ်ၶမ်း ဢေႃးၵႃႇသ တူၼ်ၶမ်းၸဝ်ႈၶူးဝႃး။ သဗ္ဗီတိယော ဝိဝဂျ္ဇန္တု သက္ကရောဂော ဝိနဿတု မႃႇ တေ ဘဝန္တဝ်န္တရာယို သုၶီ တီၶႃယုကော ဘဝ။ ဢၽိဝႃတနသီလိဿ ၼိစ္စံ ဝုဍ္ဎာပၸႃယိၼော ၸတ်ႉတႃရော ထမ်ႇမႃ ဝဍ္ဎန္တု ဢႃယု ဝဏ္ၼော သုၶံ ပလံ။